ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵၢၼ်သႃႇသၼႃႇၼႆႉ သင်ဝႃႈႁဝ်းႁဵတ်းဝတ်ႉဝႃးၽႃသိူဝ်ႇဝႆႉၼႆၵေႃႈ မၼ်းလူဝ်ႇႁဵတ်းၵၢၼ်တြႃးၼႃႇ၊ ပေႃးတေဝႃႈတႄႉတႄႉၼႃႇ ပေႃးပဵၼ်လႆႈ လူဝ်ႇႁဵတ်းၵူႈလိူၼ်ၼႃႇ၊ မၼ်းလူဝ်ႇလႆႈႁၢင်ႈ။ ပေႃးဢီႈသင်မၼ်းၶဝ်ႈတီႈၶဝ်ႈတၢင်းမႃးၼႆၵေႃႈ ႁဝ်းၵေႃႈတေႁဵတ်းၵႂႃႇၵူႈလိူၼ် ၵူႈလိူၼ်။ ႁဝ်းလူဝ်ႇ ပေႃးပၢင်တြႃးယႂ်ႇမႃးတႄႉၵေႃႈ ၵူၼ်းၶႂ်ႈမႃးၼမ်ၵိုဝ်းၵေႃႈ ႁဝ်းႁပ်ႉလႆႈ။ ၵူၺ်းၵႃႈ ပေႃးဢီႈသင်ႁဝ်းယဝ်ႉတူဝ်ႈၵႂႃႇယဝ်ႉၼႆ တီႈယူႇတီႈသဝ်းႁဝ်းယဝ်ႉၵႂႃႇယဝ်ႉၼႆၵေႃႈ ႁဝ်းၵေႃႈတေႁပ်ႉ တေဢဝ်ဝႆႉ 21 ၼႆႉ 30 ၼႆႉ 1 လိူၼ် 1 လိူၼ်ၼႆၵေႃႈ ႁဝ်းၵေႃႈတေႁၢင်ႈႁႅၼ်းၵႂႃႇ။ ၵွပ်ႈပိူဝ်ႈပဝ်ႉမၢႆႁဝ်းၼႆႉၵေႃႈ ပဵၼ်ဢၼ်ၼႆႉဝႆႉၼင်ႇၵဝ်ႇ။ မၼ်းဢမ်ႇၸႂ်ႈဝႃႈ တေလႆႈမႃးႁဵတ်းပၢႆးမၢၵ်ႈမီး သီးပွႆးယေး ဢမ်ႇၸႂ်ႈ။ ယဝ်ႉၵေႃႈ တေႁဵတ်းလွင်ႈၼႆႉငၢၼ်းယေးၵေႃႈ ဢမ်ႇၸႂ်ႈ။ တေႁဵတ်းလွင်ႈလူႇမူးယေးၵေႃႈ ႁဝ်းဢမ်ႇႁဵတ်းဢႃႈ။ ႁဝ်းႁဵတ်းလွင်ႈသႃႇသၼႃႇယေး။ ၵၢၼ်သႃႇသၼႃႇၽြႃးပဵၼ်ၸဝ်ႈၼႆႉ မၼ်းမီးသွင်ပိူင် ပရိယတ်တိ လႄႈ ပฏิပတ်တိ။ ပฏิဝေႇထ ပฏิဝေႇထၼႆႉ ႁွတ်ႈယဝ်ႉ ထိုင်ယဝ်ႉ။ ၼိပ်ႉပၢၼ်ႇ။ ပေႃးဝႃႈၼၼ်ၼႃႇ ပဝ်ႉမၢႆႁဝ်းလႆႈမႃးႁဵတ်းဝတ်ႉဝႃးၽႃသိူဝ်ႇ ပိုတ်ႇပၢင်ၵမ်ႇမထၢၼ်းၼၼ်ႉၼႆၵေႃႈ ၵွပ်ႈပိူဝ်ႈပဝ်ႉမၢႆၼၼ်ႉၵေႃႈ ၵွပ်ႈပိူဝ်ႈၶႂ်ႈႁဵတ်းၵျၢင်ႉတိုဝ်းၵမ်တြႃး ၸဝ်ႈသင်ႇၶႃႇရႁၢၼ်း ၶဝ်ႈမႃးၼႂ်းဝတ်ႉဝႃးၽႃသိူဝ်ႇၵေႃႈ မိူၼ်ၵၼ်ၼႃႇ။ ၵွပ်ႈပိူဝ်ႈမီးၸႂ်မီးၶေႃး ၶႂ်ႈႁဵတ်းၵၢၼ်တြႃးလႄႈ ၸင်ႇလႆႈၶဝ်ႈမႃး။ မၼ်းတေမိူၼ် ဢမ်ႇၸႂ်ႈဝႃႈ ၶဝ်ႈမႃးၵႄႈၶေႃႈၵႄႈၼမ်း ဢမ်ႇၸႂ်ႈ။ ၶဝ်ႈမႃးၵေႃႈ လူဝ်ႇႁဵတ်းၵၢၼ်တြႃးတႄႉတႄႉ ယူႇၸွမ်းၼႂ်းပၵ်းၼႂ်းပိူင်ဢႃႈ။ ၼႂ်းဝႃႇ 3 လိူၼ်ၼႆႉၵေႃႈ ယေႃးၵီႇၶဝ်ပွၵ်ႈၵႂႃႇယဝ်ႉၼႆၵေႃႈ ၸဝ်ႈသင်ႇၶႃႇရႁၢၼ်းၼၼ်ႉ ယူႇၵေႃႈ ၵႃႈၵႃႈတေလႆႈႁဵတ်းဢႃႈ ဝၼ်းသီႇပွၵ်ႈဢႃႈ။ ပေႃးဢမ်ႇမီးၵၢၼ်သင်မႃးသုၵ်ႉၵေႃႈ ပေႃးဝႃႈပၢင်တြႃးႁဝ်းယဝ်ႉၵႂႃႇ ဢၼ်ၸႃႉလူင်းၵႂႃႇတုင်းသွမ်းၵေႃႈ တေမီးယူႇသၢမ်ပႃး ပိၼ်ႇၵၼ်ၵႂႃႇတုင်းသွမ်းၼၼ်ႉၼႃႇ။ ပေႃးတေပႂ်ႉတၵႃႇတီႈၼႆႈၵေႃႈ မၼ်းငၢႆႈငၢႆႈ ၵွပ်ႈပိူဝ်ႈဝတ်ႉဝႃးၽႃသိူဝ်ႇႁဝ်းၼႆႉ မၼ်းယူႇၵႆဝၢၼ်ႈၵႆဝဵင်းၼႃႇလႄႈ မၼ်းတေပဵၼ်တၢင်းမႆႈတၵႃႇႁဝ်းတိၵ်းတိၵ်းဢႃႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းၸွႆႈလႆႈၸိူဝ်းၵေႃႈ ႁဝ်းၵေႃႈၸွႆႈ ၼၼ်ႉလႄႈ မၼ်းၵေႃႈၽိုၵ်းၼႂ်းတူဝ်ႁဝ်းၸွမ်းၼၼ်ႉၼႃႇ။ ဢၼ်ၸႃႉဢမ်ႇပဵၼ်ၵႂႃႇလႆႈၼႆၵေႃႈ ဢွၼ်ၵၼ်ႁဵတ်းဢႃႈ တြႃးဝၼ်းလႂ်သီႇပွၵ်ႈ ဢမ်ႇၸႂ်ႈဝႃႈမႃး ဢၼ်ႁဝ်းဝႃႈမႃးပိုတ်ႇ သၢမ်ပွၵ်ႈၼႆႉ ႁဝ်းဝႃႈပုၼ်ႈတႃႇယေႃးၵီႇ ဢၼ်ပဵၼ်လႆႈ 3 လိူၼ်ၼၼ်ႉၼႃႇၼေႃႈ ပဵၼ်လႆႈ တိုၼ်းဝႃႈၼၼ်ႉၼႆၵေႃႈ မီးၶၢဝ်းယၢမ်းတူဝ်ႈတၼ်းမိူဝ်ႈလႂ်ၵေႃႈ ႁဝ်းမႃးၼၼ်ႉၼႃႇ။ ၵူၺ်းၵႃႈ ၼႂ်းသင်ႇၶႃႇၼႆႉ ႁဝ်းထိုင်လႆႈၽိုၵ်းၵၼ်ၼႃႇ။ ၵွပ်ႈပိူဝ်ႈၶဝ်ၵေႃႈ ဢွၼ်ၵၼ်လႆႈ ၼႂ်းဢၼတ်ႉတ ဝတ်ႉပႃႇဢၼတ်ႉတထမ်ႈပွင်ၼၼ်ႉၵေႃႈ ၶဝ်ၵေႃႈတေႁဵတ်းမိူၼ်ႁဝ်းဢႃႈ ၵေႃႈလီဢႃႈ ႁူမ်ၸူမ်းၸွမ်း ဢၼုမေႃးတၼႃႇၸွမ်းတႄႉတႄႉ။ ၵွပ်ႈပိူဝ်ႈႁဝ်းၵေႃႈ မီးပဝ်ႉမၢႆၸိူင်ႉၼၼ်ၵူၺ်းၼင်ႇၵဝ်ႇ။ ၵၢၼ်ဢၼ်ႁဝ်းမႃးပိုတ်ႇပၢင်တြႃးၼႆႉၵေႃႈ မိူၼ်ၼၼ်ၼႃႇ။ တေလႆႈၽိုၵ်းၵၼ်ၵႂႃႇ တေလႆႈၽိုၵ်းပေႉတူဝ် မိူၼ်ၼင်ႇဢၼ်ႁဝ်းၽိုၵ်းၸဝ်ႈသၢင်ႇၸဝ်ႈၸၢင်းၶဝ်ၼႆႉၵေႃႈ မိူၼ်ၵၼ်ၼႃႇ။ ၵေႃႈတေလႆႈၽိုၵ်းၶဝ်ၵႂႃႇ ၵူႈၸဝ်ႈၵူႈပႃးၼၼ်ႉၼႃႇ ၽိုၵ်းမေႃဢုပ်ႇမေႃလၢတ်ႈ ၽိုၵ်းမေႃဢွၼ်ႁူဝ်ၵႂႃႇ။ ၼႆႉၵေႃႈ မၼ်းပဵၼ်ၽွၼ်းလီတႃႇသႃႇသၼႃႇႁဝ်းၼၼ်ႉ တေႁိူဝ်ႈႁိူင်းပိူင်းသႂ်ၵႂႃႇ ဝၼ်းတႃႇမိူဝ်းၼႃႈ။ ၵွပ်ႈပိူဝ်ႈၼၼ် ၼႆႉၵေႃႈ သမ်ႉပိုင်ႈဢိင်လိူဝ်သေ ဢုပႃႇသၵ ဢုပႃႇသိၵႃႇ တၵႃႇယိင်းၸၢႆးႁဝ်းၶဝ်ၼင်ႇၵဝ်ႇ။ ပုၼ်ႈၸဝ်ႈၶႂ်ႈႁဵတ်းယူႇ ပေႃးမၼ်းမီးၵူၼ်းလူႇၶဝ်ႈၽၵ်းသွမ်းၵေႃႈ ႁႂ်ႈမၼ်းပဵၼ်လႆႈၼင်ႇၵဝ်ႇၼႆ။ ဢၼ်ယႂ်ႇၼႆႉ ၶဝ်ႈၽၵ်းသွမ်းၼၼ်ႉၼႃႇ တႃႇတေယူႇတေသဝ်းတေၵိၼ်ၵႂႃႇ။ ပေႃးမၼ်းမီးၶဝ်ႈၽၵ်းသွမ်းယဝ်ႉ တႃႇႁဝ်းသမ်ႉတေယူႇ တေသဝ်းၵႂႃႇၼႆႉၵေႃႈ သမ်ႉပဵၼ်ပိူင်လူင်ၼင်ႇၵဝ်ႇ။ ၸွင်ႇဝႃႈ ႁႂ်ႈမၼ်းၵိူတ်ႇလူၺ်ႈသတ်ႉထႃႇၶွင်ႁဝ်းတႄႉတႄႉ မၼ်းၸင်ႇတေပဵၼ်ၵုသူဝ်ႇတႄႉတႄႉ မၼ်းတေပဵၼ်ၵုသလၼ ဝုၼ်ႇၵုသူဝ်ႇယႂ်ႇတႄႉတႄႉ ႁႂ်ႈမၼ်းၵိူတ်ႇလူၺ်ႈသတ်ႉထႃႇႁဝ်း ယႃႇပေႁႂ်ႈမၼ်းမီးၶေႃႈဝၢင်းၶပ်ႉၵၼ်ၼႃႇ။ ၵွပ်ႈပိူဝ်ႈၼၼ်ၼႃႇ ဝတ်ႉဝႃးၽႃသိူဝ်ႇႁဝ်းၼႆႉၵေႃႈ ဢဝ်တီႈဢၼ်မၼ်းငၢႆႈငၢႆႈ ဢၼ်လၢႆးၵျၢင်ႉတိုဝ်းၵမ်ႁဝ်းၼႆႉၵေႃႈ ဢမ်ႇဢဝ်လၢႆးသုၵ်ႉသၵ်ႉသင်ဢႃႈ။ ပေႃးထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃးၼႆႉ ႁဝ်းၵေႃႈဝႆႈ ၽြႃး တြႃး သင်ႇၶႃႇ လူႇၶၼ်ႇထႃႇႁႃႈပိူင် ၵၼ်ႇတေႃးဢရိယႃႇၵေႃႈ ဢွၼ်ၼင်ႈၵမ်းလဵဝ်။ ၵွပ်ႈပိူဝ်ႈၶၢဝ်းယၢမ်းႁဝ်း မၼ်းဢမ်ႇပေႃးမီးဢႃႈ ႁဝ်းလူဝ်ႇႁဵတ်းတႄႉတႄႉဢႃႈ။ ႁဝ်းတေတၢႆမိူဝ်ႈၽုၵ်ႈ ႁဝ်းဢမ်ႇႁူႉလႆႈလူး။ မိူဝ်ႈႁိုဝ်းမႃးၼႆႉ ပၢတ်ႈၼႃႈမႃး လိူၼ်တႃႈမႃး ပီၼႃႈမႃး မၼ်းဢမ်ႇႁူႉလႆႈဢႃႈ။ တၢင်းတၢႆၼႆႉ မၼ်းဝႆးၼႃႇ မၼ်းႁဵတ်းပဵၼ်ႁိုဝ်ၵေႃႈပဵၼ်ၵႂႃႇ။ တူဝ်ၵမ်ႇၽႃႇၽွင်းယၢမ်းလဵဝ်ၼႆႉ မၼ်းသုၼ်ႇသၢၼ်ႇလေႃးလႄးၵၼ်မူတ်းဢႃႈ။ ဢၼ်လႂ်ၵေႃႈ မၼ်းပဵၼ်ဢၼ်သုၵ်ႉယုင်ႈၵၼ်ၵႂႃႇ တင်းမူတ်းတင်းပိုၵ်းတင်းသဵင်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ် မိူဝ်ႈႁဝ်းယင်းမီး တိုဝ်ႉတၢင်းၶၢဝ်းယၢမ်းဢၼ်သၢင်ႇထုၵ်ႇၼၼ်ႉၼႆၵေႃႈ ႁဝ်းၵေႃႈလူဝ်ႇၶတ်းၸႂ်လႄႈ ႁိမ်ႁဵတ်းဢဝ်တႄႉတႄႉၼၼ်ႉၼႃႇ။ တေဝႃႈငၢႆႈဢႃႈၼႆၵေႃႈ ငၢႆႈယူႇၼင်ႇၵဝ်ႇ။ ပေႃးႁဵတ်းမၢၼ်ႇမၢၼ်ႇတႄႉၵေႃႈ မၼ်းပဵၼ်ဢၼ်ယၢပ်ႇသင်။ ဢၼ်ယၢပ်ႇၼႆႉ မၼ်းမီး ပေႃးႁဝ်းၶတ်းၸႂ်ၼႆႉ ဢီႈသင်ၵေႃႈ မၼ်းတိုၼ်းဢွင်ႇဢႃႈ။ ၵူၺ်းၵႃႈ မၼ်းၵေႃႈဢမ်ႇငၢႆႈၼင်ႇၵဝ်ႇ ပေႃးႁဝ်းဢမ်ႇႁဵတ်းတႄႉတႄႉ ႁဝ်းႁဵတ်းယႃႇပေႁၢင်ႉၼၼ်ႉၼႃႇ။ မျၢတ်ႈၵေႃႈ ယႃႇပေသုမ်းၼၼ်ႉၼႃႇ ႁဝ်းၵႆႉလၢတ်ႈသေႇသေႇယူႇ ႁဵတ်းၵၢၼ်တြႃးၼႆႉ မျၢတ်ႈၵေႃႈ ယႃႇပေႁဝ်းသုမ်းၼၼ်ႉၼႃႇ။ ဢၼ်ႁဝ်းယၢမ်ႈၽိုၼ်ႉၵေႃႈ မိူဝ်ႈၼႆႉၵေႃႈ ၵမ်ႈၼမ်ၵေႃႈ ဢမ်ႇၽိုၼ်ႉမႃးလူး ၵေႃႈပွင်ႇဝႃႈ ႁဝ်းဢမ်ႇသုမ်းၼင်ႇၵဝ်ႇၼၼ်ႉ။ ပေႃးတေဝႃႈ ဢလၢင်းၼႆၵေႃႈ သမ်ႉတေၼွႆႉၸႂ်ၼေႃႈ။ ႁဝ်းဝႃႈ ၽိုၼ်ႉၼၼ်ႉၵေႃႈ ႁႃလႆႈဢလၢင်းဝႃႈၼႆၵေႃႈ ဢမ်ႇဝႃႈၼင်ႇၵဝ်ႇ။ မၢင်ပွၵ်ႈၵေႃႈ ယင်းတိုၵ်ႉယၢမ်ႈၼင်ႈမႃး 1 ၸူဝ်ႈမူင်းၵူၺ်းလူး။ ဢၼ်ႁဝ်းမႃးၽိုၵ်းၼင်ႈ 2 ၸူဝ်ႈမူင်းၼႆၵေႃႈ ပဵၼ်ၼမ်ႉမျၢတ်ႈၼင်ႇၵဝ်ႇသေ ၵူၺ်းၵႃႈ ပေႃးမၼ်းလႆႈယဝ်ႉၼႆၵေႃႈ ပေႃးႁဝ်းသမ်ႉၶိုၼ်း ပေႃးႁဝ်းယၢမ်ႈလႆႈၼႆလႄႈ ႁဝ်းဝႃႈ ပေႃးႁဝ်းယၢမ်ႈလႆႈယူႇ ဝၼ်းလႂ်သီႇပွၵ်ႈ ဝၼ်းလႂ်ၼႆႉ ႁဝ်းဢမ်ႇၽိုၼ်ႉၼႆ ႁဝ်းသမ်ႉပွၵ်ႈၶိုၼ်းၽိုၼ်ႉၵေႃႈ သမ်ႉဢမ်ႇၸႂ်ႈ ဢမ်ႇလႆႈဢလၢင်းၼင်ႇၵဝ်ႇၼႃႇ သမ်ႉသုမ်းၶိုၼ်း။ မၼ်းလူဝ်ႇလႆႈဢလၢင်းဢႃႈ။ ပေႃးႁဝ်းယၢမ်ႈလႆႈ ႁဝ်းလူဝ်ႇလႆႈႁူႉဝႆႉၼၼ်ႉၼႃႇၼေႃႈ။ ပူၼ်ႉမႃး 2-3 ဝၼ်းၼႆႉ ႁဝ်းၽိုၼ်ႉ ၵူၺ်းၵႃႈ မိူဝ်ႈဝႃးၼႆႉ မိူဝ်ႈၼႆႉ ႁဝ်းဢမ်ႇၽိုၼ်ႉ ပွင်ႇဝႃႈ ႁဝ်းလႆႈၼမ်ႉမျၢတ်ႈဢႃႈ လႆႈဢလၢင်းမၼ်းဢႃႈ။ ၵမ်းၼႆႉ သိုပ်ႇၵႂႃႇတၢင်းၼႃႈတႄႉ ႁဝ်းတေဢမ်ႇၽိုၼ်ႉဢႃႈ ၼႆၵေႃႈ ပွင်ႇဝႃႈ ဢလၢင်းႁဝ်းၼႆႉ မီးဝႆႉသေႇသေႇ ႁဝ်းဢမ်ႇပဵၼ်ၼီႈဢႃႈ။ ၼီႈၵဝ်ႇၵေႃႈ ႁဝ်းဢမ်ႇမီး၊ ၼီႈမႂ်ႇၵေႃႈ ႁဝ်းဢမ်ႇႁဵတ်းထႅင်ႈယဝ်ႉဢႃႈ။ ပေႃးႁဝ်းလႆႈဢလၢင်းယဝ်ႉလိူဝ်သေၼၼ်ႉၼႆ ႁဝ်းသမ်ႉလႆႈၼမ်ႉမျၢတ်ႈဢႃႈ။ ဢၼ်ႁဝ်းဢမ်ႇယၢမ်ႈႁဵတ်းလႆႈၵေႃႈ ႁဝ်းႁဵတ်းလႆႈမႃးၼႃႇ။ ဢၼ်ႁဝ်းယၢမ်ႈၼင်ႈ 1 ၼႃႇရီႇ ႁဝ်းၵေႃႈသမ်ႉၼင်ႈ 2 ၼႃႇရီႇလႆႈမႃးၼႆႉ ပဵၼ်ၼမ်ႉမျၢတ်ႈႁဝ်းတႄႉတႄႉၵမ်းလဵဝ်၊ ပဵၼ်ၼမ်ႉတွၼ်းၽွၼ်းလီႁဝ်းတႄႉတႄႉ။ မၼ်းၸင်ႇတေႁူႉလႆႈ သဵတ်ႈၸႃႇတြႃးတႄႉတႄႉ။ ပေႃးဢမ်ႇႁဵတ်းတၢၼ်ႇၼၼ်ႉ မၼ်းဢမ်ႇႁူႉလူး။ ႁဵတ်းဢဝ်လဵၼ်ႈဢဝ်လေႃႈ မၼ်းႁဵတ်းတႄႉတႄႉၼၼ်ႉၼႃႇ၊ ႁဵတ်းဢဝ်ၸိုဝ်ႈဢဝ်သဵင်ၵၼ်ၼႃႇ၊ မၼ်းဢမ်ႇၸႂ်ႈႁဵတ်းတႄႉတႄႉလူး။ ၵွပ်ႈပိူဝ်ႈၼၼ်ၼႃႇ ပေႃးၶဝ်ႈမႃးၼႂ်းတိုၵ်းဢၼတ်ႉတႁဝ်းၼႆႉ မၼ်းတိုၼ်းလႆႈႁဵတ်းတႄႉတႄႉ။ ပေႃးဝႃႈမၼ်းဢမ်ႇမီးၽႂ်လႃးလႃး ပေႃးၸဝ်ႈသင်ႇၶႃႇႁဝ်း ၼႂ်းဝတ်ႉၼႂ်းဝႃးၼႆႉ ၶႅၼ်းတေႃႈတွၼ်းၼိူဝ်ၼၼ်ႉတင်းဢဝ်။ ပေႃးမၼ်းဢမ်ႇမီးဢၼ်ယၢင်ႇမႃးသုၵ်ႉယုင်ႈၼႆႉ ပေႃးၵၢင်ဝၼ်းၵေႃႈ မၢင်ပွၵ်ႈၼင်ႈ 3 ၸူဝ်ႈမူင်းဢႃႈ၊ ၵၢင်ၶိုၼ်းၵေႃႈ 3 ၸူဝ်ႈမူင်း 4 ၸူဝ်ႈမူင်းၸိူင်ႉၼႆ။ ႁဝ်းၵေႃႈသမ်ႉတူၺ်းၵႂႃႇ မၢင်ၵေႃႉၵူဝ်မၼ်းၵၢၼ်ႉၼၼ်ႉၼႃႇ။ ၸဝ်ႈၶဝ် ဢၼ်တိုၵ်ႉမႂ်ႇၵေႃႈ ယင်းတိုၵ်ႉမီးယူႇဝႃႈ။ တီႈတႄႉတႄႉ မၼ်းတေလႆႈၽိုၵ်းၶဝ်တိၵ်းတိၵ်းဢႃႈ။ ဢၼ်ၼႆႉ မၼ်းလီလူႇလီတၢၼ်း တၵႃႇၶဝ်ဝႃႈ ဝူၼ်ႉတူၺ်းလီလီ။ မၼ်းလီလူႇလီတၢၼ်း။ ပေႃးဝႃႈမၼ်း ႁႅင်းသင်ႇၶႃႇၼႆႉၵေႃႈ ပိုင်ႈဢိင်လိူဝ်သေ ႁႅင်းဢုပႃႇသၵ ဢုပႃႇသိၵႃႇ ႁႅင်းတၵႃႇယိင်းတၵႃႇၸၢႆးၶဝ်ၼၼ်ႉၼႃႇ။ မၼ်းဢမ်ႇၸႂ်ႈပဵၼ်ၵူၼ်းၵႃႉၵူၼ်းၶၢႆလူး မေႃၵႂႃႇၵႃႉၵႂႃႇၶၢႆတီႈလႂ်ၼႆႉ ၸဝ်ႈသင်ႇၶႃႇၼႆႉ ဢဝ်မဵတ်ႉတႃႇပဵၼ်လွင်ႈယႂ်ႇၵၼ်ၼႃႇ။ ဢဝ်လွင်ႈဢိၼ်ႇတရေႇ လွင်ႈယူႇလွင်ႈသဝ်း လွင်ႈယူႇၼႂ်းပၵ်းပိူင်ဝိၼႆးၼၼ်ႉၼႃႇ။ လွင်ႈၵႂႃႇလွင်ႈပႆၵၼ်ၼႃႇ။ ၽိုၵ်းတႃႇတေပဵၼ်ၼႃးလီၼၼ်ႉၼႃႇ။ ထိုင်မၼ်းပႆႇပဵၼ်ၼႃးလီတႄႉတႄႉတိူဝ်ႉၼႆၵေႃႈ ႁဝ်းလူဝ်ႇလုမ်းလႃးလိၼ်မၼ်းလီလီ။ ဢၼ်ၸဝ်ႈပဵၼ်သင်ႇၶႃႇရႁၢၼ်းၼႆႉ ႁဝ်းလူဝ်ႇလႆႈပဵၼ်တူဝ်ယၢင်ႇၼႄပိူၼ်ႈ ၼၼ်ႉၵေႃႈလႄႈ ပေႃးပိူၼ်ႈမႃးပူႇႁိုင် ပေႃးလႆႈၶိုၼ်ႈဝႆးဝႆး ဢမ်ႇၸၢတ်ႈၼႆႉၵေႃႈ ၸၢတ်ႈၼႃႈ။ ၵူၺ်းၵႃႈ မၢင်ပွၵ်ႈၼႆႉ ႁဝ်းႁဵတ်းၵၢၼ်တၢင်းလီၼႆႉ ယႃႇပေႁႂ်ႈမၼ်း ယႃႇပေၸႂ်မႆႈ ယႃႇပေၸႂ်ႁွၼ်ႉ။ မၢင်ပွၵ်ႈၼႆႉ ႁဵတ်းၼႆႉ ၶႂ်ႈလႆႈၵမ်းလဵဝ် မၼ်းဢမ်ႇလႆႈၼင်ႇၵဝ်ႇ။ ပေႃးမၼ်းၶႂ်ႈလႆႈၵေႃႈ မၼ်းတေလႆႈၵူၺ်းၼင်ႇၵဝ်ႇ။ ဢမ်ႇၸၢတ်ႈၼႆႉၵေႃႈ ၸၢတ်ႈၼႃႈ မၼ်းတိုၼ်းတေလႆႈဢႃႈ။ ဢမ်ႇဝႆးၵေႃႈထိူင်း ထိူင်းၵေႃႈဝႆးၼၼ်ႉၼႃႇ။ မၢင်ပွၵ်ႈ မၼ်းမီးလွင်ႈတၢင်းဢၵုသူဝ်ႇ ၶဝ်ႈမႃးႁႄႉႁပ်ႉတပ်ႉဝႆႉဢႃႈ၊ မၼ်းၵေႃႈဢမ်ႇပႆႇလႆႈႁပ်ႉၽွၼ်းဢၵျူဝ်းမၼ်းတိူဝ်ႉၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ ပေႃးမၼ်း ႁႅင်းၼႆႉ မၼ်းတေလႆႈမီးသၢမ်ပိူင်ၼႃႇ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈႁွင်ႉဝႃႈ ၽိၵ်ႉၶု ၽိၵ်ႉၶုၼီႇ ဢုပႃႇသၵ ဢုပႃႇသိၵႃႇ ၼႆၼႃႇ။ ၵူၺ်းၵႃႈ မိူဝ်ႈလဵဝ်တႄႉၼႆႉၵေႃႈ ၽိၵ်ႉၶု မႄႈၶၢဝ် ၼၼ်ႉၼႃႇ၊ ယဝ်ႉၵေႃႈ ဢုပႃႇသၵ ဢုပႃႇသိၵႃႇ ၼႆႉ။ မိူၼ်ၼင်ႇ ဝုၼ်ၸဝ်ႈ မႄႈၶၢဝ် တၵႃႇယိင်း တၵႃႇၸၢႆးၼႆႉ ဢၼ်ၼႆႉ မၼ်းပဵၼ်ၵမ်လင်းႁႅင်းသီႇပိူင်။ ပေႃးဝုၼ်ၸဝ်ႈၽိတ်းၼႆၵေႃႈ တၵႃႇသမ်ႉလူဝ်ႇတၵ်ႉၼင်ႇၵဝ်ႇ။ ဢေႃႈ ၸဝ်ႈႁဵတ်းၸိူင်ႉၼႆ ဢမ်ႇထုၵ်ႇယဝ်ႉ ဢမ်ႇမႅၼ်ႈယဝ်ႉၼႆ ဢမ်ႇၸႂ်ႈလၢႆးမၼ်းယဝ်ႉၼႆ မၼ်းလူဝ်ႇတၵ်ႉၵၼ်ၼင်ႇၵဝ်ႇ။ ဢမ်ႇၸႂ်ႈဝႃႈ လူဝ်ႇမီးထဵင်ၼႃး ဢမ်ႇမီးၼႃးထဵင်တႄႉ ဢမ်ႇလႆႈၼႃႇ။ ၵွပ်ႈပိူဝ်ႈသင်ၼႆ ပေႃးၺႃးမိူဝ်ႈဝုၼ်ၸဝ်ႈဢူၼ်ႈဢွၼ်ႇ ယူႇၸွမ်းထမ်းဝိၼႆးၼႆႉ ယူႇၸွမ်းတြႃး ၶေႃႈသင်ႇသွၼ်ၽြႃးပဵၼ်ၸဝ်ႈၼႆႉ တၵႃႇတေလႆႈတိူၼ်းဝႃႈ တၵႃႇတေလႆႈဝႃႈဝႃႈ။ ပေႃးဝႃႈတၵႃႇသမ်ႉဢမ်ႇၸွမ်းၼႂ်းထမ်းတြႃးၼႆႉ ၸဝ်ႈသင်ႇၶႃႇသမ်ႉလူဝ်ႇလႆႈလၢတ်ႈဝႃႈ မၼ်းၸင်ႇတေယူႇၸွမ်းၵၼ်ၵွၼ်ႇလႆႈဝႃႈၼႆ။ ပိူၼ်ႈႁွင်ႉဝႃႈ ပုတ်ႉထဝရိသတ်းသီႇၼၼ်ႉၼႃႇ မၼ်းၸင်ႇတေၸွႆႈထႅမ်ႁႅင်းသႃႇသၼႃႇ ယုၵ်ႉသႃႇသၼႃႇၶိုၼ်ႈလႆႈဝႃႈ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆတႄႉ ပေႃးမၼ်းၶၢတ်ႇဢၼ်လႂ်ဢၼ်ၼိုင်ႈၼႆႉ မၼ်းဢမ်ႇၶိုၼ်ႈလႆႈၼၼ်ႉၼႃႇ။ ပေႃးဝႃႈမၼ်းမီးႁႅင်းတၵႃႇၼႆၵေႃႈ ဝုၼ်ၸဝ်ႈၼႆႉ တႃႇတေဢသၢၵ်ႈယၢဝ်းၵေႃႈ သမ်ႉဢသၢၵ်ႈပွတ်းဝႃႈၼႆ။ ဝုၼ်ၸဝ်ႈၵေႃႈ သမ်ႉပိုင်ႈဢိင်လိူဝ်သေႁႅင်းတၵႃႇၼင်ႇၵဝ်ႇ။ တၢၼ်ႇတေယူႇႁိုင်ၵေႃႈ သမ်ႉဢမ်ႇယူႇႁိုင်ဝႃႈ၊ သမ်ႉၶႂ်ႈထၢၵ်ႈပႅတ်ႈလႄႈဝႃႈ၊ မၼ်းၵေႃႈ သမ်ႉၸၢင်ႈမီးဝႃႈၼႆ။ မိူဝ်ႈၵမ်းမိူဝ်ႈၵွၼ်ႇၵွၼ်ႇ မိူၼ်ၸဝ်ႈသြႃႇမိူင်းၼၢႆးႁေႃးဝႆႉၼၼ်ႉ ပေႃးတေပၢင်းဝုၼ်ၸဝ်ႈထဝ်ႈမႃး သမ်ႉၵူဝ်တၢႆဝႃႈ၊ ပေႃးတေပၢင်းဝုၼ်ၸဝ်ႈၼုမ်ႇမႃး သမ်ႉၵူဝ်ထၢၵ်ႈဝႃႈ။ မိူဝ်ႈလဵဝ် ႁႃဝုၼ်ၸဝ်ႈၼႆႉ ႁႃယၢပ်ႇၼႃႇလူး မိူဝ်ႈလဵဝ်ၼႆႉ။ တေၼင်ႈဝတ်ႉၼင်ႈဝႃးၼႆႉ ဢမ်ႇငၢႆႈငၢႆႈဢႃႈ၊ ႁႃသႅင်ယင်းႁႃငၢႆႈဝႃႈ၊ ဢၼ်ႁႃဝုၼ်ၸဝ်ႈၼႆႉ ႁႃယၢပ်ႇၼႃႇဝႃႈ။ မၢင်ပွၵ်ႈ ၼႂ်းပွတ်းဢွၵ်ႇၽူင်းႁဝ်းၵေႃႈ မီးၼမ်ဢႃႈ၊ ပွတ်းတူၵ်းၵေႃႈ မီးၼမ်ဢႃႈ။ တႃႇတေႁၼ်ဝုၼ်ၸဝ်ႈမႃးၼင်ႈဝတ်ႉၼင်ႈၸွင်းၼႆႉ ဢမ်ႇငၢႆႈငၢႆႈ၊ ပဵၼ်ဢၼ်ယၢပ်ႇတႄႉတႄႉ။ ပေႃးလႆႈၵဵပ်းငိုၼ်းၵၼ်ၼႆႉ ပေႃးလႆႈၶၢၼ်းၵၼ်ၼႆႉလႄႈ ပေႃးလႆႈပၼ်ငိုၼ်းလိူၼ်ဢႃႈ ပိူၼ်ႈၸင်ႇတေယူႇ။ ပေႃးမိူၼ်မႃးယူႇတီႈႁဝ်းၼႆႉ ယႃႇပေထၢင်ႇ ၶဝ်ဢမ်ႇမႃးယူႇလႆႈ။ ပေႃးၶဝ်ယၢမ်ႈမူၼ်ႈယၢမ်ႈပျေႃႇ ယၢမ်ႈလႆႈငိုၼ်းလႆႈၶမ်းမႃးၼႆတႄႉၵေႃႈ ၸၢင်ႈၶဝ်မႃးယူႇ ၶဝ်ၵေႃႈဢမ်ႇယူႇလႆႈ။ ၵွပ်ႈပိူဝ်ႈၼၼ်ၼႃႇ မၼ်းငၢႆႈငၢႆႈၼင်ႇၵဝ်ႇ ၵၢၼ်တီႈပႃးၸႂ်ပႃးၶေႃးလႄႈ ယူႇၸွမ်းသိၼ်ၸွမ်းထမ်း ႁဵတ်းၵၢၼ်တြႃးၼႆႉၵေႃႈ မၼ်းပဵၼ်ဢၼ်ယၢပ်ႇတႄႉတႄႉၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႃႇ ဝုၼ်ၸဝ်ႈဢၼ်ဝႃႈၼၼ်ႉၼႆႉၵေႃႈ မိူၼ်ဝႃႈမႃးၼၼ်ႉၼႃႇ တၢၼ်ႇတီႈၼၢၼ်းတၢႆၵေႃႈ ၸဵဝ်းတၢႆဝႃႈ၊ တၢၼ်ႇတီႈဢမ်ႇၶႂ်ႈထၢၵ်ႈၵေႃႈ သမ်ႉၶႂ်ႈထၢၵ်ႈဝႃႈ။ မၼ်းၸၢင်ႈပဵၼ်ၸိူင်ႉၼၼ်ဝႃႈ။ မိူၼ်ႁဝ်းတီႈတႄႉ ဢၼ်ႁဝ်းၸူမ်းၼႃႇတႄႉၼႆၵေႃႈ ဢၼ်ႁဝ်းမႃးဢွၼ်ၵၼ်ႁဵတ်းတြႃးၼႆႉ ဢၼ်တၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းတေပဵၼ်ၵႂႃႇႁင်းမၼ်းၵူၺ်း။ ၶိုဝ်းမၼ်းၵိူတ်ႇလူၺ်ႈသတ်ႉထႃႇ လွင်ႈႁဵတ်းလွင်ႈသၢင်ႈၼႆႉ မၼ်းယၢပ်ႇၼင်ႇၵဝ်ႇ။ ပေႃးႁဵတ်းၵေႃႈ မၼ်းတိုၼ်းပဵၼ်ၵႂႃႇ ဢမ်ႇယဝ်ႉပီၼိုင်ႈၵေႃႈ ယဝ်ႉပီၼိုင်ႈ။ ပီၼိုင်ႈဢမ်ႇယဝ်ႉၵေႃႈ 2 ပီ၊ 2 ပီဢမ်ႇယဝ်ႉ 5 ပီ၊ 5 ပီဢမ်ႇယဝ်ႉ 10 ပီ မၼ်းတိုၼ်းယဝ်ႉ။ ၵွပ်ႈပိူဝ်ႈတီႈႁဝ်းၼႆႉ မၼ်းလွင်ႈယူႇလွင်ႈသဝ်း မၼ်းၶႂ်ႈယၢပ်ႇဝႆႉ၊ လွင်ႈၼင်ႈတႄႉၵေႃႈ ၶႅၼ်းယူႇ။ ၵူၺ်းၵႃႈ လွင်ႈလိုဝ်ႈလွင်ႈသဝ်းၼႆႉ မၼ်းဢမ်ႇပေႃးတဵမ်ထူၼ်ႈၼၼ်ႉၼႃႇ။ ဢၼ်လႂ်ၵေႃႈ မၼ်းယင်းတိုၵ်ႉ ၵူၺ်းၵႃႈ ႁဝ်းၵေႃႈလူဝ်ႇတီႈဢၼ်မၼ်းၸမ်ပဵၼ်ၼႃႇ၊ မၼ်းတေဢမ်ႇႁဵတ်းလူၼ်ႉႁဵတ်းလိူဝ်။ ပေႃးမၼ်းမီးၵူၼ်းယူႇၵူၼ်းသဝ်းၼႆ ႁဝ်းၵေႃႈႁဵတ်းဢႃႈ။ ပေႃးတေႁဵတ်းပႅတ်ႈ ႁဵတ်းထိင်ႉ ႁဵတ်းပွႆႇ ႁဵတ်းၽႃႈၼႆၵေႃႈ မၼ်းတေသေလၢႆမႃးလွၵ်းမႃးလၢႆ သေငိုၼ်းသေၶမ်း။ မၼ်းမီးဢၵျူဝ်းသင်ၵေႃႈ ႁဝ်းၵေႃႈတေဢမ်ႇႁဵတ်းၼၼ်ႉၼႃႇ။ ဢၼ်လႂ်တီႈမၼ်းၸမ်ပဵၼ်တႄႉတႄႉ ႁဝ်းၵေႃႈႁဵတ်းဢႃႈ။ တႄႇဝႃႈ ပေႃးႁဵတ်းယဝ်ႉၵေႃႈ ႁႂ်ႈမၼ်းပေႃးၸႂ်ႉလႆႈၵမ်းလဵဝ်ဢႃႈ။ ပေႃးၼၼ် ပိူၼ်ႈလူႇပိူၼ်ႈတၢၼ်းၵေႃႈ ႁႂ်ႈပေႃးလႆႈၵုသူဝ်ႇၵမ်းလဵဝ်၊ ႁႂ်ႈပေႃးလႆႈႁၼ်သိုဝ်ႈၼႃႈတၼ်းတႃၵမ်းလဵဝ်။ မိူၼ်ႁဝ်းတီႈဝတ်ႉဝႃးၽႃသိူဝ်ႁဝ်းၼႆႉၼႃႇ၊ မိူၼ်ၸဝ်ႈၸၢင်းၸဝ်ႈသၢင်ၶဝ်ၵေႃႈ တူၺ်းလူး ၶဝ်ၵေႃႈလႆႈၼွၼ်းၸွမ်းၵၼ်ၼႃႇ၊ မၢင်ႁွင်ႈလႆႈၼွၼ်းသွင်သၢမ်ၵေႃႉ သွင်သၢမ်ပႃးၼႆႉ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဢီႈသင်ၵေႃႈ မၼ်းပႆႇတဵမ်ထူၼ်ႈတိူဝ်ႉ။ ၵူၺ်းၵႃႈ မၼ်းယၢပ်ႇၼင်ႇၵဝ်ႇ၊ ၵၢၼ်ႁဵတ်းၵၢၼ်သၢင်ႈၼႆႉ ပေႃးႁဵတ်းၵႂႃႇ မၼ်းတိုၼ်းပဵၼ် မၼ်းတိုၼ်းၵိူတ်ႇၶိုၼ်ႈမႃးလႆႈၼင်ႇၵဝ်ႇ။ ၵူၺ်းၵႃႈ မၼ်းယၢပ်ႇလိူဝ်ႁဵတ်းသၢင်ႈၼႆႉ တႃႇတေၽိုၵ်းၵူၼ်းၼႆႉဝႃႈ ယၢပ်ႇလိူဝ်ပိူၼ်ႈဢႃႈ။ ပေႃးၼႆ မၼ်းပဵၼ်လၢႆပေႃႈလၢႆမႄႈ လၢႆတၢင်းႁူႉတၢင်းႁၼ် လၢႆဝၢၼ်ႈလၢႆမိူင်း လၢႆၽိင်ႈထုင်း မၼ်းမႃးလေႃးလႄးၵၼ်ၼႆႉ သွၼ်ယၢပ်ႇလိူဝ်ပိူၼ်ႈဢႃႈဝႃႈ ၵူၼ်းၼႆႉ။ ဢၼ်ႁဵတ်းဢၼ်သၢင်ႈၼႆႉ ဢမ်ႇယၢပ်ႇဝႃႈ၊ ဢၼ်သွၼ်ၵူၼ်းၼႆႉ ယၢပ်ႇဝႃႈ။ ၵူၺ်းၵႃႈ ဢၼ်သွၼ်ယၢပ်ႇလိူဝ်ၵူၼ်းၼၼ်ႉ သွၼ်တူဝ်သွၼ်ၸႂ်ၸဝ်ႈၵဝ်ႇၼႆႉ ယၢပ်ႇတီႈသုတ်းဢႃႈဝႃႈၼႆ။ သွၼ်ၵူၼ်းၼႆႉ လႆႈဝႃႈ ဢမ်ႇယၢပ်ႇၵိူၼ်ႇၼင်ႇၵဝ်ႇဝႃႈ။ တႃႇတေသွၼ်တူဝ်သွၼ်ၸႂ်ၸဝ်ႈၵဝ်ႇၼႆႉ ယၢပ်ႇၼႃႇဝႃႈ။ ဢၼ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ မိူၼ်ႁဝ်းမႃးၼင်ႈတြႃးၼႆႉၵေႃႈ ႁွတ်ႈမႃးထိုင်ၶမ်ႈၶိုၼ်းဝၼ်းထူၼ်ႈႁူၵ်းယဝ်ႉ။ ၼႆႉၵေႃႈ ႁဝ်းၵေႃႈ သမ်ႉၶိုၼ်းတေသိုပ်ႇႁေႃး။ ဢွၼ်တၢင်းသုတ်းတႄႉၵေႃႈ ႁဝ်းဢမ်ႇပႆႇႁေႃးတိူဝ်ႉၼႆၵေႃႈ ႁဝ်းၵေႃႈ ယၵ်ႉတူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ႁဝ်း ဢွၼ်တၢင်း။ ဢၼ်လႂ်သေဢၼ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး တီႈတူဝ်ႁဝ်းၼၼ်ႉၼႆၵေႃႈ မၼ်းမီးတူဝ်ႁဝ်းတႄႉဝႃႈ ပဵၼ်တူဝ်ၶွင်ႁဝ်းတႄႉဝႃႈ ၼင်ႇႁိုဝ်လႄႈ ႁဝ်းပေႃးတေထွတ်ႇထွၼ် လွင်ႈဝၢင်းဢတ်ႉတတူဝ်ၼၼ်ႉ ဝၢင်းလႆႈၼၼ်ႉ ႁႂ်ႈပေႃးပဵၼ်ဢၼတ်ႉတၼၼ်ႉၵေႃႈ ဝူၼ်ႉတူၺ်း ဢၼ်လႂ်ၵေႃႈလီ ၼင်ႇႁိုဝ်ႁဝ်းပေႃးတေၵႂႃႇလႆႈငိူင်ႈလူမ်ငၢႆႈငၢႆႈ။ ယိင်ႈမၼ်းၸဵပ်း ယိင်ႈမၼ်းၶၢၼ်ၸႂ် ယိင်ႈမၼ်းလိူဝ်ဢူၵ်းလိူဝ်ၸႂ်ၼႆၵေႃႈ ၶႅၼ်းလီဢႃႈ။ ႁဝ်းတေၵၢၼ်ႉမၼ်းၼႃႇ မၼ်းတေၵၢၼ်ႉႁဝ်းဢႃႈ ၵႃႈၼၼ်ႉ။ ပေႃးႁဝ်းၵၢၼ်ႉမၼ်းၼႆၵေႃႈ ဢူဝ်ႈ ၵဝ်ၵၢၼ်ႉမိူဝ်းထႅင်ႈယဝ်ႉဢႃႈ။ ႁဝ်းၵေႃႈႁူႉလႆႈလီလီဢႃႈၼႃႇ။ ဢၼ်ႁဝ်းၵၢၼ်ႉမၼ်းၼႆၵေႃႈ ပိူဝ်ႈဢတ်ႉတမၼ်းၼမ်ဢႃႈ။ ဢၼ်ႁဝ်းဢမ်ႇၵၢၼ်ႉမၼ်းလႄႈ ႁဝ်းၵေႃႈၼင်ႈမိူၼ်ပိူၼ်ႈလႆႈ၊ ပိူၼ်ႈၽိုၼ်ႉၵေႃႈ ႁဝ်းဢမ်ႇၽိုၼ်ႉ၊ ပိူၼ်ႈၼိုင်ၵေႃႈ ႁဝ်းဢမ်ႇၼိုင်၊ ပိူၼ်ႈၼင်ႈလႆႈသွင်ၵေႃႈ ႁဝ်းၼင်ႈလႆႈသွင်။ ဢၼ်ၼႆႉ မၼ်းၵွႆးၵွႆးၶဝ်ႈၸႂ်ဢၼတ်ႉတမႃးလွႆးလွႆး။ ပိူင်လူင်မၼ်းၼၼ်ႉၼႆၵေႃႈ ႁႂ်ႈႁဝ်းဝူၼ်ႉတူၺ်းလွင်ႈတူဝ်ႁဝ်းဢွၼ်တၢင်းၵွၼ်ႇ။ လွင်ႈၸႂ်ၵေႃႈ မိူၼ်ၼၼ်ၼင်ႇၵဝ်ႇ။ ၸႂ်တီႈမၼ်းပဵၼ်ယူႇ ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၵေႃႈ ႁူႉႁၼ်တၼ်းၸွမ်းၸႂ်တီႈမၼ်းဝူၼ်ႉယူႇ။ ၵေႃႈၼႂ်းလွင်ႈဝေႇတၼႃႇၼႆႉ မၢင်ပွၵ်ႈႁဝ်းမႃးၼင်ႈၼႆႉ မၼ်းဢမ်ႇၸႂ်ႈဝႃႈၸဵပ်းၵမ်းလဵဝ်၊ မၢင်ပွၵ်ႈၵေႃႈလႅၵ်ႈလၢႆႈၼႃႇ၊ မၢင်ပွၵ်ႈၵေႃႈၸဵပ်းတႄႉ၊ မၢင်ပွၵ်ႈၵေႃႈၼၢၼ်းၸဵပ်းၼႃႇ၊ မၢင်ပွၵ်ႈၵေႃႈၸဵပ်းႁၢႆ ၸဵပ်းႁၢႆၼႆႉ။ တွၼ်ႈၼင်ႇၸဵပ်းၼႆႉ တူၺ်းလူး မၼ်းမၼ်ႈၵိုမ်းတီႈလႂ်ၼၼ်ႉ။ မၢင်ပွၵ်ႈၸဵပ်း ၼမ်ႉမူၼမ်ႉတႃ ပေႃးၶႂ်ႈဢွၵ်ႇဢႃႈ၊ တိုတ်ႉၵႂႃႇၸၼ်မႃးၼႆႉ ပေႃးမိူၼ်ၼင်ႇၵူၼ်းႁႅင်းလူင်ဢၼ်လႂ် မႃးတိုတ်ႉၵႂႃႇ ပေႃးတေသိၵ်ႇဢႃႈ ပေႃးတေပုတ်းဢႃႈ ပေႃးတေၶၢတ်ႇဢႃႈ ပဵၼ်တၢၼ်ႇၼၼ်ႉၼေႃႈ။ ၵူၺ်းၵႃႈ ပေႃးမႃးသမ်ႉႁၢႆမူတ်း ဢမ်ႇမီးသင်တႄႉ။ မၼ်းပဵၼ်ၸိူင်ႉၼၼ်ၼႃႇ တြႃးၼႆႉ မၼ်းၸၢမ်းႁဝ်းတူၺ်းဢႃႈ။ ဢၼတ်ႉတတႄႉႁႃႉ ဢမ်ႇဢၼတ်ႉတတႄႉႁႃႉ ၼႆၼႃႇ။ ဢတ်ႉတၼႆႉ မၼ်းၶဝ်ႈမႃးယႃႉ မႃးၸၢမ်းႁဝ်းဢႃႈ တူဝ်ဢတ်ႉတတူဝ်ၼႆႉၼႆႉ။ ပေႃးႁဝ်းဢမ်ႇၸွမ်းမၼ်း ႁဝ်းဢမ်ႇၵူဝ်မၼ်းၼႆၵေႃႈ ႁဝ်းဢမ်ႇဝၢင်ႇဝိူဝ်ႈ၊ ႁဝ်းဢမ်ႇၸွမ်းမၼ်းၼႆၵေႃႈ မၼ်းၵေႃႈၵႃႈလႆႈယွၼ်ႇယၢၼ်းၼႆလႄႈ ၵေႃႈၵႃႈလႆႈထွႆဝႆႉၼင်ႇၵဝ်ႇ။ ပေႃးႁဝ်းၵၢၼ်ႉၵေႃႈ မၼ်းၵေႃႈ မၼ်းတေဢဝ်ႁဝ်းတၢႆဢႃႈ။ ပေႃးႁဝ်းဢမ်ႇယွၼ်ႇယၢၼ်းၼႆၵေႃႈ မၼ်းတေတၢႆဢႃႈ။ ပေႃးႁဝ်းၶတ်းမၼ်းၵေႃႈ မၼ်းၵေႃႈတၢႆဢႃႈ။ ပေႃးႁဝ်းယွမ်းမၼ်းၵေႃႈ ႁဝ်းၵေႃႈတၢႆဢႃႈ။ မၼ်းပဵၼ်ၸိူင်ႉၼၼ်ၼႃႇ။ မၼ်းမိူၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ ၽြႃးပဵၼ်ၸဝ်ႈႁဝ်း တႅၵ်ႈၼိူင်းဝႆႉဝႃႈ မိူၼ်ၵူၼ်းၸၢႆးၵေႃႉၼိုင်ႈဝႃႈ ၵူၼ်းၸၢႆးၼုမ်ႇၵေႃႉၼိုင်ႈၼၼ်ႉလႄႈ ဢဝ်ၾႆးတၢင်ႇဝႆႉၼိူဝ်ၵွၵ်းႁူဝ်ဝႃႈ။ ၾႆးၼႆႉ မၼ်းသမ်ႉသႂ်ႇၼမ်ႉမၼ်းဝႃႈ၊ သႂ်ႇၼမ်ႉမၼ်းထူဝ်းပၢတ်ႈလႄႈသင် သႂ်ႇၼမ်ႉမၼ်းမၢၵ်ႇပၢဝ်ႉလႄႈသင် ဢဝ်ဝၢင်းဝႆႉၼိူဝ်ႁူဝ်ဝႃႈ။ ၵမ်းၼႆႉသမ်ႉၼႆ ၸင်ႇတေဢဝ် ၵူၼ်းဢၼ်ႁၢင်ႈလီႁၢင်ႈငၢမ်း ဢၼ်ပဵၼ်သၢဝ်ဢႃႈ ဢၼ်ပဵၼ်ၵူၼ်းႁၢင်ႈလီႁၢင်ႈငၢမ်းၼၼ်ႉ ဢဝ်မႃးၵႃႈမႃးၽွၼ်ႉ ဢဝ်မႃးႁွင်ႉၽဵင်းႁွင်ႉၵႂၢမ်း ၼႆလႄႈ ႁဵတ်းႁၢင်ႈၼႄ ၵူၼ်းၸၢႆးၵေႃႉၼၼ်ႉၼႃႇ။ ၵူၼ်းၸၢႆးၵေႃႈ သမ်ႉပဵၼ်ၵူၼ်းၸၢႆးၼုမ်ႇ ပဵၼ်ဝၢဝ်ႇၼုမ်ႇ ပဵၼ်ၵူၼ်းၸၢႆးၼုမ်ႇ။ မၼ်းၵေႃႈသမ်ႉႁၢင်ႈလီ သမ်ႉမေႃၵႃႈ မေႃႁွင်ႉၽဵင်းႁွင်ႉၵႂၢမ်းၵေႃႈ လီထွမ်ႇၼႃႇ။ ၵေႃႈၼႆ သမ်ႉၶုၼ်ႁေႃၶမ်းၼႆႉ သမ်ႉပၼ်တၢမ်ႇဝႆႉၸိူင်ႉၼႆ မိူဝ်းထိင်းၾႆးမိူဝ်းလီလီဝႃႈ ၶိုဝ်းယၢင်ႈၵႂႃႇတီႈဢၼ်ႁၢင်ႈလီႁၢင်ႈငၢမ်းၼၼ်ႉ ပေႃးဝႃႈၾႆးမိူဝ်းလပ်းၼႆ ႁူဝ်မိူဝ်းတေၶၢတ်ႇၼႆ ဢဝ်ၵူၼ်းတၢင်းလင်ဢၼ်ၼႆႉ ပႂ်ႉၽၼ်းမိတ်ႈယပ်ႉဝႆႉဢႃႈ။ မၼ်းတေတူၺ်းဢၼ်ႁၢင်ႈလီဢႃႈ မၼ်းတေတူၺ်းဢၼ်သဵင်လီဢႃႈ ၼၼ်ႉၵေႃႈ မၼ်းတေထိင်းၾႆးမၼ်းႁႃႉၼႃႇ မၼ်းတေမီးၸိူင်ႉၼၼ်။ ၵူၼ်းႁဝ်းတႄႉ ယုမ်ႇယမ်ဝႃႈ မၼ်းတေၵူဝ်တၢႆဢႃႈ။ လွင်ႈတၢင်းၸႂ်ႁဝ်းၼႆႉ တေလႆႈဝူၼ်ႉၸိူင်ႉၼၼ်။ ၼင်ႇႁိုဝ်လႄႈ ၾႆးမၼ်းတေဢမ်ႇမွတ်ႇ ၼင်ႇႁိုဝ်လႄႈ ၾႆးမၼ်းတေဢမ်ႇလပ်းတႄႉၵေႃႈ မၼ်းတေႁၵ်ႉသႃၾႆး တီႈဢၼ်မၼ်းဝၢင်းဝႆႉၼိူဝ်ႁူဝ်ၼၼ်ႉ။ ဢၼ်မၼ်းထိင်းဝႆႉၼၼ်ႉၼႃႇ ဢၼ်မၼ်းယၢပ်ႇဝႆႉၼၼ်ႉၼႃႇ ပေႃးမၼ်းသေၽႆးဝွတ်ႇ ၵွပ်ႈပိူဝ်ႈသတိမၼ်းမီး ပိၺ်ႇၺႃႇမၼ်းမီးယဝ်ႉၼႆလႄႈ မၼ်းၵႂႃႇတူၺ်း ၵူၼ်းဢၼ်ႁၢင်ႈလီ တူၺ်းဢၼ်သဵင်လီ တူၺ်းဢၼ်ၸၢင်ႈယႃႉၸၢင်ႈၵဝ်းလႄႈ ႁဵတ်းႁႂ်ႈၵိလေႇသႃႇၼၼ်ႉ ၽႄႈတိုၼ်းမႃးၼၼ်ႉၼႆ ၽႆးၵေႃႈမၼ်းတေဝွတ်ႇဢႃႈ။ ပေႃးဝႃႈမၼ်းသေၽႆးဝွတ်ႇယဝ်ႉၼႆၵေႃႈ ႁူဝ်ၵေႃႈတေၶၢတ်ႇဢႃႈ။ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်း တႅၵ်ႈၼိူင်းဝႆႉၸိူင်ႉၼၼ်ဝႃႈ တႃႇတေတူၺ်းၸႂ်လႄႈ ထိင်းၸႂ်ၼႆႉ ႁႂ်ႈထိင်းပွၵ်ႈၶၼ်ၼၼ်ႉဝႃႈ။ ပေႃးမိူဝ်ႈၸႂ်လိုမ်းယဝ်ႉၵေႃႈ ၵႂႃႇဝူၼ်ႉလွင်ႈဢႃႇယုင်ႇတၢင်းၼွၵ်ႈ ၵႂႃႇဝူၼ်ႉလွင်ႈသဵင်ဢၼ်လီ ၵႂႃႇဝူၼ်ႉလွင်ႈႁၢင်ႈဢၼ်လီ ၵႂႃႇဝူၼ်ႉယူႇၼႂ်းဢႃႇယုင်ႇၵႃႇမၵုင်ႇ မၼ်းလိုမ်းယဝ်ႉၼႃႇ။ မၼ်းလိုမ်းၸႂ်ဢႃႈ မၼ်းလိုမ်းၽႆးတီႈမၼ်းယၢပ်ႇဝႆႉဢႃႈ။ ပေႃးဝႃႈမၼ်းလိုမ်းယဝ်ႉၼႆၵေႃႈ မၼ်းတေၵႂႃႇၶွင်ႈသႂ်ႇ သေဢၼ်ၼၼ်ႉ ၼၼ်ႉၵေႃႈ မၼ်းတေႁဵတ်းႁႂ်ႈၽႆးၼၼ်ႉဝွတ်ႇ။ ပေႃးၽႆးဝွတ်ႇလႄႈသင် မၼ်းၶွမ်ႈလႄႈ လူမ်ႉၵႂႃႇလႄႈသင်ၼႆ ႁူဝ်မၼ်းၶၢတ်ႇဢႃႈ။ ၵူၼ်းဢၼ်ပႂ်ႉမိတ်ႈလႄႈ ယူႇၸွမ်းလင်မၼ်းၵေႃႈ ႁၢင်ႈႁႅၼ်းဝႆႉဢႃႈ တႃႇတေတတ်းႁူဝ်မၼ်းၼႃႇ။ ပေႃးမိူဝ်ႈလႂ်ၽႆးမၼ်းဝွတ်ႇၵေႃႈ ႁူဝ်ၵေႃႈပုတ်းဢႃႈ။ ၽြႃးပဵၼ်ၸဝ်ႈၼႆႉ မဵဝ်းၵၢၼ်ဢၼ်ထိင်းၸႂ်ၼႆႉ တေလႆႈဝႆႉၸႂ်မိူၼ်ၸိူင်ႉၼၼ်။ ၼင်ႇႁိုဝ်လႄႈ ဢႃႇယုင်ႇႁဝ်းၼႆႉ တေဢမ်ႇၵႂႃႇတိတ်းၸပ်းၵပ်းလွင်ႈဢႃႇယုင်ႇၵႃႇမၵုင်ႇ ၼႂ်းသဵင် ၼႂ်းႁၢင်ႈ ၼႂ်းဢၢႆ ၼႂ်းရသႃႇ ၼႂ်းၵၢၼ်တုမ်ႉတိူဝ်ႉ ၵူႈသမ်ႇသႅၼ်းပိူင် ထိင်းဝႆႉၸိူင်ႉၼၼ်ၵေႃႈ ပေႃးပဵၼ်ၸိူင်ႉၼၼ်ၼႆ မၼ်းၸင်ႇလႆႈၵႂႃႇလွတ်ႈလႆႈဝႃႈ။ ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆၵေႃႈ ႁဝ်းၵေႃႈတေလႆႈဢဝ်လွင်ႈဢၼတ်ႉတလႄႈ ဢတ်ႉတမႃးႁေႃးပၼ်။ ၵွပ်ႈပိူဝ်ႈပိူင်ဢၼတ်ႉတႁဝ်းၼႆႉ မၼ်းၵေႃႈတေလႆႈႁေႃးႁူႉၵူႈပၢင်ပၢင်ဢႃႈ ပၢင်တြႃးၼႆႉ မၢင်ၵေႃႉတၵႃႇႁဝ်းၶဝ် ယေႃးၵီႇ ဢုပႃႇသၵ ဢုပႃႇသိၵႃႇႁဝ်းၶဝ် ပေႃႈၶဝ်မႄႈၶဝ်ႁဝ်းၶဝ်ၼႆႉၼႆၵေႃႈ ယင်းတိုၵ်ႉ မၢင်ပွၵ်ႈၶဝ်ႈမႃးမႂ်ႇ ယင်းပႆႇလႆႈထွမ်ႇလႆႈယိၼ်း။ ဢၼတ်ႉတၼႆႉ မၼ်းပွင်ႇဝႃႈသင်ဢေႃႈ၊ မၼ်းသမ်ႉလုၵ်ႉတီႈလႂ်မႃး၊ သမ်ႉၵႂႃႇဢဝ်တီႈလႂ်မႃးသွၼ်၊ သမ်ႉတေၶႂ်ႈထၢင်ႇၽိတ်းၸိူင်ႉၼႆၵေႃႈ ၸၢင်ႈမီး။ ၵွပ်ႈပိူဝ်ႈႁဝ်းၵေႃႈ ဢမ်ႇပႆႇယၢမ်ႈယိၼ်းၼႃႇ။ ၼႂ်းမိူင်းတႆးႁဝ်းၼႆႉ ဢၼ်ဝႃႈ ဢၼတ်ႉတဝိပသ်သၼႃႇ ဝႃႈဢၼတ်ႉတဝိပသ်သၼႃႇၼႆႉ မၼ်းမီးယူႇသၢမ်တီႈၵူၺ်းလူး။ မိူၼ်ႁဝ်းဝႃႈမႃးၼၼ်ႉ ဢၼတ်ႉတဝိပသ်သၼႃႇ ၼွင်ၶဵဝ်ၼႆႉ တီႈၼိုင်ႈဢေႃႈ၊ ဝဵင်းတႃႈၶီႈလဵၵ်း ပွတ်းဢွၵ်ႇၵုင်းၼႆႉ ၼႃးယိူင်းတီႈၼိုင်ႈဢေႃႈ၊ ပွတ်းၸၢၼ်း သီႇသႅင်ႇ ယဝ်ႉၵေႃႈ ၵၢတ်ႇၵူႇ ဝဵင်းတူၼ်ႈတီး တီႈၼိုင်ႈဢေႃႈ။ မီးသၢမ်တီႈၼႆႉၵူၺ်းၼႃႇ ဢၼတ်ႉတၼႆႉ။ ပေႃးတေဝႃႈဢဝ်ၼႂ်းမိူင်းတႆးႁဝ်းၼႆႉ ႁဝ်းၵေႃႈတေၶႂ်ႈဝူၼ်ႉၵေႃႈဝူၼ်ႉယူႇၼၼ်ႉၼႃႇ၊ ၵူၺ်းၵႃႈ ႁဝ်းၵေႃႈတေသပ်းလႅင်းႁႂ်ႈပွင်ႇ။ ၵွပ်ႈပိူဝ်ႈဢၼတ်ႉတၼၼ်ႉၼႆႉ ဝၢႆးသေၽြႃးပဵၼ်ၸဝ်ႈႁဝ်း လႆႈသပ်ႉပၺ်ႇၺုတၺၢၼ်ႇ မိူဝ်ႈလိူၼ်ႁူၵ်းမူၼ်းယဝ်ႉၼႆၸိုင် တေလႆႈဝႃႈ ၼေႃႇလွင်းၸဝ်ႈၸၢႆးသိတ်ႉထတ်ႉထ ထိုင်မႃးမိူဝ်ႈလိူၼ်ႁူၵ်းမူၼ်းယဝ်ႉၼႆၵေႃႈ တတ်းပႅတ်ႈၵိလေႇသႃႇ ႁွင်ႉဝႃႈ ၵိလေႇသႃႇၼိရေႃးထ သမ္မႃႇသမ်ႇပုတ်ႉထ။ ၼေႃႇလွင်းၸဝ်ႈၸၢႆးသိတ်ႉထတ်ႉထၼႆႉ ဢမ်ႇမီးယဝ်ႉဢႃႈ၊ တၢႆပႅတ်ႈယဝ်ႉဢႃႈ။ ပေႃးတၢႆပႅတ်ႈယဝ်ႉ ၶိုၼ်ႈမႃးပဵၼ် ၽြႃးပဵၼ်ၸဝ်ႈၵေႃးတမ သမ္မႃႇသမ်ႇပုတ်ႉထ လႆႈပဵၼ်သပ်ႉပၺ်ႇၺုတၺၢၼ်ႇမႃးယဝ်ႉၼႆၵေႃႈ ၵွပ်ႈပိူဝ်ႈၼၼ် မႃးဝူၼ်ႉၶႆႈၸႂ်တူၺ်း လွင်ႈၵၢၼ်တြႃး ဢၼ်မၼ်းလိုၵ်ႉလမ်ႇၵမ်ႇၽီႇၼႆႉ မၼ်းငၢႆႈငၢႆႈ တြႃးဢၼ်ဝႃႈၼႆႉ ၵဝ်တေၵႂႃႇႁေႃးပၼ်ၽႂ်ၵေႃႈ ပိူၼ်ႈတေဢမ်ႇပွင်ႇဢႃႈ၊ ၵဝ်တေဢမ်ႇႁေႃးယဝ်ႉဝႃႈ တြႃးၼႆႉ ၵဝ်တေတဵတ်ႈတဵတ်ႈယဵၼ်ယဵၼ်ယူႇၼႆၵႄႈ။ ၵမ်းၼႆႉ လွင်ႈတၢင်းဝူၼ်ႉ မိူၼ်ၼင်ႇၽြႃးပဵၼ်ၸဝ်ႈႁဝ်းဝူၼ်ႉၼၼ်ႉၼႆႉ ၵႂႃႇႁွတ်ႈထိုင်ၶုၼ်သၢင် ၼႂ်းၸၼ်ႉသုတ်ႉထဝႃႇသပုၼ်ႉ။ ၶုၼ်သၢင်ၵေႃႈ ၼႅတ်ႈမႃးၵမ်းလဵဝ် ႁၢႆတူဝ်လုၵ်ႉတီႈဢဝ်မိူင်းသၢင်ၼၼ်ႉၵေႃႈ ၸူဝ်ႈလဵတ်ႉမိုဝ်းၵမ်းလဵဝ်ၵေႃႈ မႃးၽုတ်းသွင်ႇၼႃႈၽြႃးပဵၼ်ၸဝ်ႈၵမ်းလဵဝ်။ မႃးဝႆႈသႃတွင်ႉပၢၼ်ႇမႃး ဢေႃႈ ဝႆႈသႃထိုင် မုၼ်ၶမ်း ပုတ်ႉထၶမ်း ၽြႃးပဵၼ်ၸဝ်ႈၶႃႈ။ ၸဝ်ႈႁဝ်းသၢင်ႈထႅမ်ပႃႇရမီႇမႃး ၼႂ်းၶၢဝ်းတၢင်း သီႇဢသင်ႇၶႆႇပၢႆသႅၼ်ၵမ်ႇၽႃႇၼႆႉ ၵွပ်ႈပိူဝ်ႈတူဝ်ၸဝ်ႈႁဝ်းဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈႁၼ်ထိုင်ဝေႇၼေႇယသတ်ႉတဝႃႇ တင်ႈတႄႇၽြႃးပဵၼ်ၸဝ်ႈ တီႇပင်ႇၵရႃႇၼႃႇ ၽြႃးပဵၼ်ၸဝ်ႈႁဝ်းလႆႈပျႃႇထိုင်ၼႆႉ ႁၼ်ထိုင်ၵူၼ်း မၢင်ၵေႃႉၵေႃႈ မၼ်းမီးၽုၼ်ႇ မၼ်းတိုၵ်ႉၶမ်တႃဝႆႉၼမ်ၵေႃႈမီး၊ မၢင်ၵေႃႉမီးဢိတ်းဢိတ်းၼႆဝႃႈ။ သင်ဝႃႈ ၸဝ်ႈႁဝ်းၵႂႃႇႁေႃးတြႃးပၼ်ၵူၼ်းတႃႇ 100,000 ၵူၼ်းၼႂ်း 90,999 ၵေႃႉၼႆႉ မၼ်းပွင်ႇၵေႃႈ ဢမ်ႇပဵၼ်သင်ၶႃႈ။ သင်ဝႃႈ ၵေႃႉၼိုင်ႈလႄႈပွင်ႇၵႂႃႇၵေႃႈ မၼ်းၵေႃႈပဵၼ်ၼမ်ႉမျၢတ်ႈယဝ်ႉၶႃႈ ၽြႃးပဵၼ်ၸဝ်ႈႁဝ်း။ ၶႅၼ်းတေႃႈ ၸဝ်ႈႁဝ်းယႃႇပေဝူၼ်ႉ ဢၼ်ဝႃႈဢမ်ႇၶႂ်ႈႁေႃးၼႆႉ ယႃႇပေဝႃႈသေၵမ်းၶႃႈ။ ၶႃႈတၵႃႇၽိတ်ႈပၢင်းဝႆႉ ႁႂ်ႈၸဝ်ႈႁဝ်းလႆႈႁေႃးတြႃးသေၵမ်း ၵေႃႈႁပ်ႉဢဝ်ၼိမၼ်ႇတရႃႉၶွင်ၶုၼ်သၢင်ၵမ်းၼႆႉ မၼ်းၸဝ်ႈၸင်ႇလႆႈမႃးဝူၼ်ႉဝႃႈ ဢေႃႈ တေႁေႃးတြႃးဢၼ်လႂ် ၸင်ႇလႆႈမႃးဝူၼ်ႉပတိၸ်ႉၸသမုပ်ႉပၢတ်ႈ လႄႈသင် မႃးဝူၼ်ႉတူၺ်း ၶေႃႈထမ်းတြႃး တင်းမူတ်းတင်းသဵင်ႈၼႆႉ တေဢဝ်ဢၼ်လႂ်ႁေႃးၼေႃႈ၊ သမ်ႉတေၵႂႃႇႁေႃးၸိူင်ႉႁိုဝ်၊ သမ်ႉတေၵႂႃႇႁေႃးမဵဝ်းႁိုဝ်ၼႆ ၽြႃးပဵၼ်ၸဝ်ႈၵေႃႈ ဝူၼ်ႉၼင်ႇၵဝ်ႇဝႃႈ ဢမ်ႇၸႂ်ႈလႃႈလီႈ ႁေႃးၼင်ႇၵဝ်ႇ တေလႆႈဝူၼ်ႉ ႁေႃးၸိူင်ႉလႂ် ၶဝ်ပေႃးတေပွင်ႇၼၼ်ႉၵေႃႈ သမ်ႉတေလႆႈဝူၼ်ႉၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ဢၼ်ၵဝ်တေႁေႃးၼႆႉၼႆႉ မၼ်းၸဝ်ႈၸင်ႇလႆႈၵႂႃႇယူႇၼႂ်းၾင်ႇၼမ်ႉၼႆႉလႄႈ လွၵ်ႇဝူဝ်းၼႆႉ မၼ်းမီးယူႇ တင်းမူတ်းၼႆႉ မီးသီႇလွၵ်ႇ။ လွၵ်ႇၼိုင်ႈၼၼ်ႉ မၼ်းၸူႇဝႆႉယဝ်ႉဢႃႈ၊ မၼ်းၶိုၼ်ႈမႃးၼိူဝ်ၼွင်ဢႃႈ။ ပေႃးမိူဝ်ႈၽုၵ်ႈမႃးၼႆႉ ပေႃးၺႃးသၢႆလႅတ်ႇယဝ်ႉၵေႃႈ မၼ်းတေၵီႈဢႃႈ။ ဢၼ်ၼႆႉ လွၵ်ႇႁူဝ်လူင်ထီႉၼိုင်ႈဝႃႈ။ လွၵ်ႇထီႉသွင်ၼၼ်ႉၼႆႉ မၼ်းတိုၵ်ႉယူႇၼႂ်းၼမ်ႉယူႇ၊ ၵူၺ်းၵႃႈ ထႅင်ႈဝၼ်းသွင်ဝၼ်းၼႆႉၵေႃႈ မၼ်းတေၽုတ်းဢွၵ်ႇမႃး။ ပေႃးမၼ်းမႃးၺႃးလႅတ်ႇၼႆႉၵေႃႈ မၼ်းတေၵီႈဢႃႈ။ မွၵ်ႇဝူဝ်ၼႆႉ မၼ်းၶိုၼ်ႈမႃးယူႇၼႂ်းၵၢင်မၼ်းဢႃႈ။ ထႅင်ႈမွၵ်ႈၸမ်လိူၼ်လိူၼ်မႃး မၼ်းတေၽုတ်းမႃးၼိူဝ်ၼမ်ႉဢႃႈ။ မွၵ်ႇမူဝ်ဢၼ်ၼိုင်ႈၼႆႉ မၼ်းတိုၵ်ႉယူႇတႂ်ႈလူမ်ႇတႂ်ႈၶူၼ်းယူႇ။ ဢမ်ႇသင်ႇထုၵ်ႇမႃးၼႆၵေႃႈ ပဵၼ်ပႃ ပဵၼ်ၵုင်ႈ ပဵၼ်ပႃၼႆႉၵေႃႈ ၸၢင်ႈၵိၼ်ပႅတ်ႈ။ ၽြႃးပဵၼ်ၸဝ်ႈၵေႃႈ ၵူၼ်းၼႆႉၵေႃႈ တေမိူၼ်ၸိူင်ႉၼႆဢႃႈ၊ မၢင်ၵေႃႉၵေႃႈ တေမီးၺၢၼ်ႇတႄႉယူႇ။ ပေႃးၶဝ်ၵႂႃႇႁေႃးတြႃးပၼ်ၶဝ်တႄႉ ၶဝ်တေလႆႈတြႃးၵမ်းလဵဝ်ဢႃႈ။ တႄႉၼႆႉ ၶုၵ်းၸႂ်လႆႈသြႃႇမၼ်း ဢၼ်မၼ်းယၢမ်ႈၵႂႃႇႁၢမ်ႈႁဵၼ်းမႃး။ ၽြႃးပဵၼ်ၸဝ်ႈႁဝ်း မိူဝ်ႈယင်းတိုၵ်ႉပဵၼ်သိတ်ႉထၢတ်ႈၼၼ်ႉ ဢၼ်တီႈသွၼ်သမထပၼ်ၼၼ်ႉ ႁွင်ႉဝႃႈ ဢႃႇတယသေႇ ဢုတၵယသေႇ ၶဝ်ၼၼ်ႉ။ ပေႃးမႃးဝူၼ်ႉၶုၵ်းၸႂ်လႆႈ ဢႃႇယသေႇၼႆႉ ပေႃးၵႂႃႇဢဝ်ၼႃႇ တၢႆဢဝ်ၼႃႇ ဢမ်ႇယူႇဢဝ်။ ၵေႃႈၼႆ ၶုၵ်းၸႂ်လႆႈ တေႇဝိရႃႇ ဢုတၵယသေႇၵေႃႈ ၵႂႃႇဢဝ်ဢႃႈ။ ၶဝ်ၵႂႃႇတီႈ ၵႂႃႇႁွတ်ႈထိုင်တီႈမိူင်း ၼေႇသၺ်ႇၺႃႇ ၼႃႇသၺ်ႇၺႃႇယတၼပုၼ်ႉၼႃႇ။ ဢမ်ႇၸၢင်ႈၵႂႃႇႁေႃးတြႃးလႄႈ ပေႃးမဵဝ်းႁိၼ်ၵေႃႈ မၼ်းပဵၼ်ႁိၼ်ၸိူင်ႉၼၼ် ဢမ်ႇႁူႉလွင်ႈသင်ဢႃႈ။ ၼႂ်းၶၼ်ႇထႃႇႁႃႈပိူင်ၼႆႉ မၼ်းမီးဢႃႈ သီႇပိူင်ၼႆႉ မၼ်းႁၢႆၵႂႃႇၵိုတ်းပိူင်လဵဝ်ၵူၺ်း။ ၵႂႃႇႁေႃးသင် ၵႂႃႇလၢတ်ႈသင်ၵေႃႈ မၼ်းမိူၼ်မၢၵ်ႇႁိၼ်ၼႃႇ မၼ်းဢမ်ႇၶဝ်ႈၸႂ်ၼၼ်ႉၼႃႇ။ ၽြႃးပဵၼ်ၸဝ်ႈၵေႃႈ ဢမ်ႇၸၢင်ႈၶျွတ်ႈဢႃႈ။ ဢႃႇယုၶဝ် ပေႃးဢၼ်သုင်သုတ်း မိူၼ်ၼင်ႇ တေႇဝိရႃႇယသေႇၼႆႉ ဢႃႇယုမီးယူႇ 84,000 ၵမ်ႇၽႃႇ။ မိူၼ်ၼင်ႇ ဢႃႇရယသေႇၶဝ်ၼႆႉ ဢႃႇယုမီးယူႇ 42,000 လႄႈသင် 30,000 ပၢႆလႄႈသင် ၸိူဝ်းၼႆႉ။ မိူၼ်ၼင်ႇ ဢုတၵၶဝ် ၸိူဝ်းၼႆႉၵေႃႈ ၶဝ်ၵေႃႈယူႇတီႈဢၼ်ဢမ်ႇၸၢင်ႈထွမ်ႇ ဢမ်ႇၸၢင်ႈငိၼ်းသင်ဢဝ်ဢႃႈ။ မိူၼ်ၵႂႃႇယူႇ မိူၼ်မၢၵ်ႇႁိၼ်ၼႆလႄႈ မၼ်းဢမ်ႇႁူႉသင်ဢႃႈ ဢမ်ႇႁူႉသိုၵ်းသင်။ မၢင်ပွၵ်ႈမီးၼၢမ်ႇ မီးယုၵ်ႈ မၢင်ပွၵ်ႈမီးယုၵ်ႈ ဢမ်ႇမီးၼၢမ်ႇမၼ်း။ ဢေႃႈ သုမ်းလွၵ်ႇသုမ်းလၢႆ ဢမ်ႇၸၢင်ႈႁေႃးပၼ်ယဝ်ႉဢႃႈ။ ၵေႃႈၼႆ ၸင်ႇတေၶုၵ်းၸႂ်လႆႈ ပၼ်ႇၸဝၵီႇႁႃႈၸဝ်ႈ ဢၼ်တေလႆႈယၢမ်ႈမႃးႁဵတ်းဝေႇယႃႇဝိၸ်ႉၸ မိူဝ်ႈမၼ်းၸဝ်ႈတိုၵ်ႉသၢင်ႈ တိုၵ်ႉၸၢင်ႈတိုၵ်ႉၵမ်ယူႇလႄႈ ၶုၵ်းၸႂ်လႆႈၶဝ်ဢႃႈ ၵမ်းၼႆႉ။ ဢေႃႈ ၵဝ်တေၵႂႃႇႁေႃးပၼ်ၶဝ်ဢႃႈ။ ၵွပ်ႈပိူဝ်ႈၼႂ်းၶၢဝ်းတၢင်း 3 လိူၼ်ၼႆႉ မၼ်းၸဝ်ႈၼႆႉ ဢမ်ႇႁေႃးတြႃးပၼ်ၽႂ်တိူဝ်ႉ။ ဢဝ်တင်ႈတႄႇ မိူဝ်ႈလိူၼ် 6 မူၼ်း ၼႂ်းၶၢဝ်းတၢင်း လိူၼ် 6 မူၼ်း တေႃႇထိုင် လိူၼ် 8 မူၼ်း 2 လိူၼ်ၼႆႉ ဢမ်ႇလႆႈႁေႃးတြႃးပၼ်။ ၸင်ႇတေၶုၵ်းၸႂ်လႆႈ ပၼ်ႇၸဝၵီႇႁႃႈၸဝ်ႈၶဝ် ဢၼ်တေယူႇၼႂ်းသူၼ်သိူဝ်း မိူင်းပႃႇရႃႇၼသီႇ။ မၼ်းၸဝ်ႈၵေႃႈ ၸင်ႇတေသိုပ်ႇၶၢဝ်းတၢင်းၼႆႉလႄႈ ၵႂႃႇႁႃၶဝ်။ ၶဝ်ၵေႃႈမီးၵတိၼိူဝ်ၵၼ်ဝႆႉဝႃႈ ပေႃးဝႃႈ သိတ်ႉထတ်ႉထမႃးၼႆႉ ၽႂ်ယႃႇပေႁပ်ႉတွၼ်ႈ ယႃႇပေႁပ်ႉသပိတ်ႈမၼ်း ယႃႇပေသိူဝ်ႇတီႈယူႇပၼ်မၼ်း ယႃႇပေတၵ်းၼမ်ႉပၼ်မၼ်းၵိၼ်။ ၵွပ်ႈပိူဝ်ႈမၼ်းဢမ်ႇႁဵတ်းတႄႉ မၼ်းဢမ်ႇႁဵတ်းတြႃးတႄႉ မၼ်းပွၵ်ႈၶိုၼ်းမႃးၵိၼ်သုင်းၶိုၼ်းယဝ်ႉဢႃႈ။ ၵွပ်ႈပိူဝ်ႈၼၼ် မၼ်းယွၼ်ႇတၢင်းၶတ်းၸႂ်မၼ်းၼႃႇၵေႃႈ ႁဝ်းဢမ်ႇယူႇဢႃႈ မၼ်းပဵၼ်ဢႃႈ ၽြႃးဢၼ်ဝႃႈၼၼ်ႉ ၸူၼ်းၵၼ်ပၢႆႈဢႃႈ။ ၸဝ်ႈၵေႃးရၺ်ႇၺၼႆႉ တီႈတႄႉ မၼ်းပဵၼ်မေႃပေႇတၢင်ႇ ၼႂ်းၸဵတ်းၵေႃႉၼႆႉ ပႃးမၼ်းၼိုင်ႈၵေႃႉ ၼုမ်ႇလိူဝ်ပိူၼ်ႈ။ မၼ်းၵေႃႈတိုၼ်းမၵ်းမၼ်ႈတူၺ်းပေႇတၢင်ႇမၼ်းဝႃႈ တိုၼ်းတေလႆႈပဵၼ်ၽြႃးမၢၼ်ႇမၢၼ်ႇ မၼ်းၵေႃႈပဵၼ်ၵူၼ်းတၢႆၼင်ႇၵဝ်ႇ မၼ်းၵေႃႈယင်းဢမ်ႇယုမ်ႇၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈမိူဝ်းထိုင် ပေႃးႁၼ်ၽြႃးပဵၼ်ၸဝ်ႈမႃးၼၼ်ႉ လွင်ႈယူႇလွင်ႈသဝ်း လွင်ႈဢိၼ်ႇတရေႇမၼ်းၸဝ်ႈၼႆႉ မၼ်းပႅၵ်ႇပိူင်ႈလိူဝ်ၵူႈပွၵ်ႈဢႃႈ။ တႄႉၼႆႉ ပေႃးၶဝ်ႁၼ်သႂ်ႇယဝ်ႉၼႆႉ ၶဝ်လိုမ်းဢဝ်ဝႃႈ ဢၼ်ၶဝ်ၵတိ ၶဝ်လႆႈလၢတ်ႈၵၼ်ဝႆႉၼၼ်ႉ။ ပေႃးၽြႃးပဵၼ်ၸဝ်ႈမႃးၵေႃႈ ၼႅတ်ႈႁပ်ႉဢဝ်သပိတ်ႈ ၼႅတ်ႈသိူဝ်ႇပၼ်တီႈယူႇ ၼႅတ်ႈဢဝ်ၼမ်ႉမႃးတၵ်းၵိၼ်။ ပေႃးမၼ်းၼင်ႈၵမ်းၼိုင်ႈယဝ်ႉၵေႃႈ ၶဝ်ၸင်ႇလႆႈၶုၵ်းၸႂ်လႄႈ ႁိူဝ်ႈ ႁဝ်းပေႃးလိုမ်းၵၼ်ၼႃႇလူးၼႆႉ ဢၼ်ႁဝ်းလႆႈဝႃႈႁင်းၵၼ်ၼႆႉ ၸဝ်ႈႁဝ်းသမ်ႉမႃးႁဵတ်းသင်လႃႇၼႆဝႃႈ။ ၸဝ်ႈႁဝ်းၵေႃႈ ယင်းဢမ်ႇပဵၼ်ပုတ်ႉထ ယင်းဢမ်ႇပႆႇလႆႈတြႃးသင် ၸဝ်ႈႁဝ်းမီးလွင်ႈသင်လႃႇၼႆ တေၶႂ်ႈဝႃႈၵိူဝ်ႉၵၼ်ၼၼ်ႉၵေႃႈ ႁဝ်းဝႃႈ မိူဝ်ႈလဵဝ်ၼႆႉ ၵဝ်ပဵၼ်ပုတ်ႉထ ပၼ်ႇၸဝၵ်ႉၵီႇယသေႇ ၼႆဝႃႈ။ ၸဝ်ႈႁဝ်းသမ်ႉ ပွၵ်ႈၶိုၼ်းၵိၼ်သုင်းၶိုၼ်း သမ်ႉဝႃႈပဵၼ်ပုတ်ႉထလႆႈၸိူင်ႉႁိုဝ်လႃႇ ၼႆဝႃႈ။ ၶႃႈႁဝ်းၶဝ်ဢမ်ႇယုမ်ႇ ၼႆဝႃႈ။ တင်ႈတႄႇၵဝ်ႁဵတ်းၵၢၼ်တြႃးမႃး သူလႆႈယူႇၸွမ်းၵဝ်ၼႆႉ ၵဝ်ယၢမ်ႈဝႃႈဝႃႈ ဢၼ်ၵဝ်ပဵၼ်ပုတ်ႉထ ၵဝ်ယၢမ်ႈဝႃႈၼႄသူဝႃႈၼႆ ဢမ်ႇယၢမ်ႈဝႃႈၶႃႈ။ ပေႃးဢမ်ႇယၢမ်ႈဝႃႈ မိူဝ်ႈလဵဝ်ၼႆႉ ၵဝ်ပဵၼ်ယဝ်ႉ ပေႃးသူၶႂ်ႈထွမ်ႇၵေႃႈ ထွမ်ႇဢဝ်လႄႈၼႆ။ ၶဝ်ၵေႃႈသမ်ႉယွမ်းႁပ်ႉၼင်ႇၵဝ်ႇဝႃႈ ၶွင်ဝႃႈမၼ်းႁဵတ်းတြႃးမႃးၵေႃႈ မၼ်းဢမ်ႇယၢမ်ႈဝႃႈ တူဝ်ၸဝ်ႈၵဝ်ႇၼႆႉပဵၼ်ပုတ်ႉထလႄႈလူး။ ၵေႃႈၼႆ သမ်ႉမႃးဝႃႈပဵၼ်ပုတ်ႉထၼႆတႄႉၵေႃႈ ၶဝ်ၵေႃႈၸင်ႇလႆႈတင်ႈၸႂ်ထွမ်ႇ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈႁေႃးထမ်ႇမသဵတ်ႈၸႃႇဢွၼ်တၢင်း ၼႂ်းလိူၼ် ပေႃးဝႃႈမိူဝ်ႈလိူၼ် 8 မူၼ်းၼၼ်ႉ ၽၢႆႇတႂ်ႈလိူၼ် 9 ၶဝ်ႈဝႃႇၽၢႆႇမိူင်း ပေႃးလွၵ်ႇၶူင်းၼၼ်ႉ မၼ်းပိူင်ႈၵၼ်လိူၼ်ၼိုင်ႈၼႃႇ။ ၸင်ႇလႆႈႁေႃးထမ်ႇမသဵတ်ႈၸႃႇ၊ ထမ်ႇမသဵတ်ႈၸႃႇၼႆႉ ႁေႃးၵပ်းၵၢႆႇလူၺ်ႈလွင်ႈ သဵတ်ႈၸႃႇတြႃးသီႇပိူင်ဢႃႈ၊ တုၵ်ႉၶသဵတ်ႈၸႃႇ၊ သမုတယသဵတ်ႈၸႃႇ၊ ၼိရေႃးထသဵတ်ႈၸႃႇ၊ မၵ်ႉၵသဵတ်ႈၸႃႇ။ လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိပိတုၵ်ႉၶ မရၼပိတုၵ်ႉၶ။ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး၊ ဢပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး။ ၼႆႉ ၵၢၼ်ၵိူတ်ႇၵေႃႈပဵၼ်တုၵ်ႉၶ ထဝ်ႈမႃးၵေႃႈပဵၼ်တုၵ်ႉၶ ပဵၼ်မႃးၵေႃႈပဵၼ်တုၵ်ႉၶ တၢႆၵေႃႈပဵၼ်တုၵ်ႉၶ။ မိူဝ်ႈၽြႃးပဵၼ်ၸဝ်ႈႁဝ်းႁေႃး မိူဝ်ႈလိူၼ်ပႅတ်ႇမူၼ်း ၶုၼ်ၽီၶဝ် ၶုၼ်သၢင်ၶဝ်ၼႆႉ မႃးထွမ်ႇတြႃးၵၼ်သဵင်ႈသဵင်ႈ။ ၽီၼႆႉၵေႃႈ ဢၢၼ်ႇႁူဝ်လၢႆၵုတ်ႉတေႇမၼ်း၊ သၢင်ၼႆႉၵေႃႈ ဢၢၼ်ႇႁူဝ်လၢႆဢသင်ႇၶေႇမၼ်း မႃးထွမ်ႇတြႃးၽြႃးပဵၼ်ၸဝ်ႈ ထမ်ႇမၸၵ်ႉၼၼ်ႉ။ ၽြႃးပဵၼ်ၸဝ်ႈႁေႃးၵပ်းၵၢႆႇလူၺ်ႈလွင်ႈ သဵတ်ႈၸႃႇတြႃး တုၵ်ႉၶသဵတ်ႈၸႃႇ ၵွပ်ႈပိူဝ်ႈသင်ပဵၼ်ႁဵတ်ႇၼႆႉ ဢၼ်ၼႆႉမၼ်းၼႄလွင်ႈဝႃႈ ဢၵျူဝ်းတုၵ်ႉၶၼႆႉ မၼ်းပဵၼ်ၸိူင်ႉၼႆ ဢၼ်ႁဝ်းလႆႈမႃးၵိူတ်ႇ မႃးထဝ်ႈ မႃးပဵၼ် မႃးတၢႆ လႆႈမႃးၽၢတ်ႇယၢၼ်ၵူၼ်းတီႈဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူတ်ႈ ၽၢတ်ႇလိၵေႃႈၽၢတ်ႇတၢႆ ပဵၼ်တုၵ်ႉၶ။ သမ်ႉလႆႈယူႇၸမ်ႁိမ်းႁွမ်းၵူၼ်းတီႈဢၼ်ႁဝ်းဢမ်ႇႁၵ်ႉ ဢမ်ႇမၵ်ႉ ဢမ်ႇၸိူတ်ႈ ၼႆႉၵေႃႈပဵၼ်တုၵ်ႉၶ။ ဢၼ်ႁဝ်းလႆႈမႃးယုၵ်ႉၼၢမ်ႇၶၼ်ႇထႃႇၼႆႉ တုၵ်ႉၶလိူဝ်ပိူၼ်ႈတီႈသုတ်း။ ၵွပ်ႈပိူဝ်ႈသင်ပဵၼ်ႁဵတ်ႇ ႁၢၵ်ႈငဝ်ႈဢၵျွင်းမၼ်းၼႃႇ၊ ၵွပ်ႈပိူဝ်ႈ လေႃးၽ တေႃးသ မေႃးႁ မႃႇၼ တိတ်ႉထိ ဢတ်ႉတ ဝိၸိၵိတ်ႉသႃႇ ၵုၵ်ႉၵုတ်ႉၸ ထိၼမိတ်ႉထ ထိၼမိတ်ႉထ ႁိရိဢေႃးတပ်ႉပ ၵိလေႇသႃႇ 10 တူဝ်ၼႆႉပဵၼ်ႁဵတ်ႇ။ ၵွပ်ႈပိူဝ်ႈသင် ပေႃးမႃးယေႃႈၵႅပ်ႈ ၵွပ်ႈပိူဝ်ႈတၼ်ႇႁႃႇ ၵႃႇမတၼ်ႇႁႃႇ ရူႇပတၼ်ႇႁႃႇ ဢရူႇပတၼ်ႇႁႃႇ ဢၼ်ၼႆႉဝႃႈလွင်ႈ တင်းမူတ်းတင်းသဵင်ႈ ၼႂ်း 26 ၶူင်းၼႆႉ ပေႃးပႃးတီႈၸၼ်ႉသုတ်ႉထႃႇဝႃႇသၵေႃႈ ပဵၼ် 31 ၶူင်း။ ၵွပ်ႈပိူဝ်ႈဝႃႈ ၼႂ်းႁႃႈၶူင်းတႄႉ မၼ်းတိုၼ်းတေလႆႈၼိပ်ႉပၢၼ်ႇမၢၼ်ႇမၢၼ်ႇၼၼ်ႉၼႃႇ။ ပေႃးတေဝႃႈတႄႉၵေႃႈ ႁေႃးပၼ် ၼႂ်း 26 ၶူင်းၼႆႉၵေႃႈ ဝႃႈၼင်ႇၵဝ်ႇ။ ၼႂ်း 26 ၶူင်း မၼ်းတိုၵ်ႉပဵၼ်ပုထုၸၼႃႇယူႇ။ ၵႃႇမတၼ်ႇႁႃႇဝႃႈၼၼ်ႉ ဢဝ်တင်ႈတႄႇမိူင်းဢပႄႇသီႇ ၽုမ်ႇမိသီႇ၊ မိူင်းၶူင်းၵၢင်ၼိုင်ႈ၊ ယဝ်ႉၵေႃႈ မိူင်းၽီႁူၵ်းၶူင်းၼႆႉ ႁွင်ႉဝႃႈပဵၼ်ၵႃႇမတၼ်ႇႁႃႇ။ ၵမ်းၼႆႉ မိူင်းသၢင်ၼႆႉ ရူႇပတၼ်ႇႁႃႇ၊ မိူင်းသၢင်ရူႇပ၊ ပထမၸၼ်ႇ တုတိယၸၼ်ႇ တတိယၸၼ်ႇ ၸတုတ်ႉထၸၼ်ႇ။ ဢရူႇပတၼ်ႇႁႃႇၼႆႉ ၼႂ်းမိူင်းသၢင်ဢရူႇပ ၼေႇသၺ်ႇၺႃႇ ၼသၺ်ႇၺႃႇယတၼၼႆႉၼႃႇ။ ၵွပ်ႈပိူဝ်ႈဢၼ်ၼႆႉပဵၼ်ႁဵတ်ႇ၊ ၵွပ်ႈပိူဝ်ႈမီးတၼ်ႇႁႃႇ ၵႃႇမတၼ်ႇႁႃႇ။ ၵႃႇမတၼ်ႇႁႃႇၼႆႉ လွင်ႈၵုသူဝ်ႇလႄႈဢၵုသူဝ်ႇ၊ လွင်ႈႁဵတ်းဢမ်ႇလီ ႁဵတ်းၵၢၼ်မိူၵ်ႈ ဢၼ်ၼၼ်ႉ လူင်းတၢင်းတႂ်ႈ ဢပႄႇသီႇၽုမ်ႇမိ။ လွင်ႈႁဵတ်းၵၢၼ်လီၼႃႇ ႁဵတ်းတႃႇၼ သီႇလၼႆႉ ၶဝ်ႈၵႂႃႇပဵၼ်ၵူၼ်းလႄႈ ပဵၼ်ၽီ ၼၼ်ႉၵေႃႈ ယူႇၼႂ်းၵႃႇမတၼ်ႇႁႃႇ။ ရူႇပတၼ်ႇႁႃႇၼၼ်ႉ တေလႆႈႁဵတ်းသမထ မၼ်းၸင်ႇတေၶဝ်ႈၵႂႃႇပဵၼ်တီႈရူႇပတၼ်ႇႁႃႇ။ ဢရူႇပတၼ်ႇႁႃႇၼႆႉၵေႃႈ ႁဵတ်းသမထၼင်ႇၵဝ်ႇ ၶဝ်ႈၵႂႃႇတီႈၸၢၼ်ႇသမႃႇပတ်ႉ ဢၽိၺ်ႇၺႃႇၸိူဝ်းၼႆႉ။ ၵူၺ်းၵႃႈ တင်းပိုၵ်းတင်းမူတ်းတင်းသဵင်ႈၼႆႉ ၶႂ်ႈပဵၼ်ၵူၼ်းၵေႃႈယဝ်ႉ၊ ၶႂ်ႈပဵၼ်သတ်းတိရိတ်ႉသၢၼ်ႇ ဢသုရၵၢႆႇ ပဵတ်ႉတႃႇ ၼႃးရၢႆးၼႆႉၵေႃႈ ၵွပ်ႈပိူဝ်ႈမီးတၼ်ႇႁႃႇ ဢွၼ်ႁူဝ်ႁဵတ်းၵႂႃႇ။ ပဵၼ်ၵူၼ်းၼၼ်ႉၵေႃႈ မီးတၼ်ႇႁႃႇ ဢွၼ်ႁူဝ်ႁဵတ်းၵႂႃႇ၊ ၵွပ်ႈပိူဝ်ႈၵႃႇမတၼ်ႇႁႃႇ ဢွၼ်ႁူဝ်ႁဵတ်းၵႂႃႇ။ မိူင်းၽီလႄႈသင် ၵွပ်ႈပိူဝ်ႈၶႂ်ႈလႆႈပဵၼ်ၵူၼ်းလီၽီမျၢတ်ႈၵေႃႈ ၵွပ်ႈပိူဝ်ႈၶႂ်ႈလႆႈၶႂ်ႈပဵၼ်ၼၼ်ႉၼႃႇ။ သူးတွင်းၶႂ်ႈလႆႈၶႂ်ႈပဵၼ်ၼႆႉ ၸင်ႇတေႁဵတ်းၵၢၼ်မၼ်း တႃႇတေလႆႈပဵၼ်မႃးၼၼ်ႉ။ ၵွပ်ႈပိူဝ်ႈတၼ်ႇႁႃႇ ၵႃႇမတၼ်ႇႁႃႇ ဢွၼ်ႁူဝ်။ ရူႇပတၼ်ႇႁႃႇ ၵွပ်ႈပိူဝ်ႈၶႂ်ႈပဵၼ်သၢင် ၸင်ႇတေတူၺ်းဢဝ်သတိဢွၼ်ႁူဝ်လႄႈ မၢတ်ႈမၢႆတူၺ်းၸွမ်း ၸိူဝ်းၼၼ်ႉပဵၼ်ၵႃႇမတၼ်ႇႁႃႇ။ ဢရူႇပတၼ်ႇႁႃႇ ဢရူႇပတၼ်ႇႁႃႇ ၶဝ်ႈၵႂႃႇတီႈပဵၼ် ၼေႇသၺ်ႇၺႃႇ ၼသၺ်ႇၺႃႇ ၵွပ်ႈပိူဝ်ႈဝႃႈ မၼ်းၸဝ်ႈၼႆႉ ႁဵတ်းမႃးမူတ်းယဝ်ႉၼႃႇ။ လွင်ႈတၢင်းဢၼ်ၼႆႉ ၸဝ်ႈယသေႉၶဝ်ၵေႃႈ ႁဵတ်းမႃးမူတ်းယဝ်ႉဢႃႈ။ ၽီၶဝ်သၢင်ၶဝ် တီႈဢၼ်လႆႈယူႇမိူင်းၽီမိူင်းသၢင်ၼႆႉၵေႃႈ မၼ်းၶဝ်ႈၵၼ်မူတ်းမူတ်းယဝ်ႉ ဢၼ်တီႈတြႃးၽြႃးပဵၼ်ၸဝ်ႈႁေႃးၵမ်းၼႆႉ ၼႂ်းထမ်ႇမသဵတ်ႈၸႃႇၼၼ်ႉ။ ပေႃးဝႃႈမၼ်းၸဝ်ႈႁေႃးတြႃး လွင်ႈဢၵျွင်းဢၵျူဝ်း ၵွပ်ႈပိူဝ်ႈႁဵတ်ႇ ဢၼ်လႂ်သမ်ႉတေ ၸင်ႇတေႁေႃး ၼိရေႃးထသဵတ်ႈၸႃႇ ၼိရေႃးထသဵတ်ႈၸႃႇ ၼိပ်ႉပၢၼ်ႇတီႈၵတ်းယဵၼ် ဢၼ်ဝႃႈၼႆႉ မီး မီးၽႂ်ၶႂ်ႈလႆႈဢႃႈၼႆ။ ၵူၺ်းၵႃႈ ၵွၼ်ႇတေႁေႃးၼိပ်ႉပၢၼ်ႇတီႈၵတ်းယဵၼ်ၼၼ်ႉၼႆၵေႃႈ မၼ်းသမ်ႉၶိုၼ်းႁေႃး ဢၼ်တီႈႁဝ်းယၢမ်ႈႁေႃးထမ်ႇမသဵတ်ႈၸႃႇၵၼ် တင်ႈတႄႇတႃႇဝတိင်ႇသႃႇ ႁွင်ႉဝႃႈ ၸတုမႁႃႇရႃႇၸိၵႃႇ တႃႇဝတိင်ႇသႃႇ ယႃႇမႃႇတုသိတႃႇ ၼိမ်ႇမႃႇၼရတိ ပရိၼိမိတသဝသဝတိ ပရူဝ်ႇႁိတႃႇ ၽြႃးမ်ႇၸရိယ ဢၼ်ၼႆႉ ၶိုၼ်ႈၵႂႃႇၼႂ်းမိူင်းသၢင်ၼႃႇ ႁဝ်းလႆႈႁေႃးၵၼ်ၼႂ်းထမ်ႇမသဵတ်ႈၸႃႇၼႃႇ။ ဢၼ်ၼႆႉ မၼ်းဝႃႈၵပ်းၵၢႆႇလူၺ်ႈလွင်ႈတၼ်ႇႁႃႇ ၵွပ်ႈပိူဝ်ႈႁဵတ်းၵၢၼ်ၸိူင်ႉၼၼ်ၼၼ်ႉလႄႈ ပေႃးႁဵတ်းၵၢၼ်ဢၼ်လီ လူင်းတၢင်းတႂ်ႈ၊ ပေႃးႁဵတ်းၵၢၼ်လီ ၵိူတ်ႇပဵၼ်ၵူၼ်း၊ ပေႃးႁဵတ်းၵၢၼ်လီလႄႈၼၼ်ႉ ထႅင်ႈၼႆႉ ၶိုၼ်ႈၵႂႃႇပဵၼ် ႁဵတ်းၵၢၼ်ဢၼ်ဢဝ်ၵႃႇမတၼ်ႇႁႃႇဢွၼ်ႁူဝ်လႄႈ ထိုင်ဝႃႈႁဵတ်းၵၢၼ်လီသေတႃႉၼႆၵေႃႈ မၼ်းတိုၵ်ႉပဵၼ်တၼ်ႇႁႃႇယူႇ။ ဢွၼ်ႁွတ်ႈထိုင်မိူင်းၽီ ၼိုင်ႈၶူင်းတေႃႇထိုင်ႁူၵ်းၶူင်း၊ ဢဝ်ရူႇပတၼ်ႇႁႃႇ ႁဵတ်းၵၢၼ်ႁႂ်ႈႁွတ်ႈထိုင်ပထမ တုတိယ တတိယၸၼ်ႇ၊ ဢဝ်ဢရူႇပတၼ်ႇႁႃႇ ႁဵတ်းၵၢၼ်ႁႂ်ႈႁွတ်ႈထိုင်မိူင်းၼေႇသၺ်ႇၺႃႇ ၼသၺ်ႇၺႃႇ ယတၼ။ ဢၼ်ၼႆႉၵွပ်ႈပိူဝ်ႈၶဝ်ယၢမ်ႈႁဵတ်းမႃး၊ ၽြႃးပဵၼ်ၸဝ်ႈႁဝ်းၵေႃႈ ၼေႃႇလွင်းၸဝ်ႈႁဝ်း မိူဝ်ႈပႆႇပဵၼ်ၽြႃးၵေႃႈ ယၢမ်ႈၽိုၵ်းမႃး၊ ၶဝ်ယသေႉၸိူဝ်းၼႆႉၵေႃႈ ယၢမ်ႈၽိုၵ်းမႃးၼင်ႇၵဝ်ႇ၊ ၶဝ်ၵေႃႈပွင်ႇၵႂႃႇ။ တီႈဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ ႁဝ်းႁွင်ႉဝႃႈ ၼိရေႃးထသဵတ်ႈၸႃႇ ဝႃႈၼႆ မီး ၽွၼ်းဢၵျူဝ်းသုၶ ဝႃႈၼၼ်ႉ ဢမ်ႇၶႂ်ႈလႆႈႁႃႉၼႆ ပေႃးတေဝႃႈ ၵႂၢမ်းၵူၼ်းႁဝ်းၵေႃႈ ၼိပ်ႉပၢၼ်ႇၼႆႉမီး တီႈဢၼ်မၼ်းၵိူတ်ႇထဝ်ႈပဵၼ်တၢႆ မၼ်းတေပူၼ်ႉလွင်ႈၵႃႇမတၼ်ႇႁႃႇ ရူႇပတၼ်ႇႁႃႇ ဢရူႇပတၼ်ႇႁႃႇၼႆႉ မၼ်းတေပူၼ်ႉဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၸၵ်ႉၵဝလႃႇ တင်းမူတ်းတင်းသဵင်ႈၼႆႉ မီးဢေႃႈ။ ပဵၼ်ၼိပ်ႉပၢၼ်ႇဢေႃႈ။ ဢၼ်ပဵၼ်ၼိၸ်ႉၸ သၼ်ႇတိ သုၶ ဢမတ ထႃႇၼႆႉ မီးဢေႃႈ။ ပေႃးပဵၼ်ၼၼ်ၵေႃႈ သဵၼ်ႈတၢင်းဢၼ်တေလႆႈၼႆႉ မၼ်းပဵၼ်ၸိူင်ႉၼႆဢေႃႈ။ တၢမ်ဢရိယမၵ်ႉၵ ပႅတ်ႇပိူင်ဢေႃႈ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ တေလႆႈယၢင်ႈၸွမ်းသဵၼ်ႈတၢင်း ပိင်ႇၺႃႇ သီႇလ သမႃႇထိ။ ပေႃးႁဵတ်းၸိူင်ႉၼႆယဝ်ႉၵေႃႈ မၼ်းတေလႆႈဢေႃႈ။ ပေႃးၽြႃးပဵၼ်ၸဝ်ႈႁဝ်း ႁုပ်ႈၸူးႁူဝ် မူတ်းမူတ်းသဵင်ႈသဵင်ႈ ၼႂ်းတုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ ၼိရေႃးထသဵတ်ႈၸႃႇ မၵ်ႉၵသဵတ်ႈၸႃႇ ပေႃးဢဝ်ၵၢၼ်ၼႂ်းလိၵ်ႈဝႃႈၼႆ ဝႃႈၸိူင်ႉၼၼ်။ ၵူၺ်းၵႃႈ ပေႃးဢဝ်ၵၢၼ်တြႃးဝႃႈတႄႉ ၽြႃးပဵၼ်ၸဝ်ႈႁဝ်းၵေႃႈ တိုၼ်းႁေႃးၵပ်းၵၢႆႇလူၺ်ႈလွင်ႈ ၽွၼ်းသုၶဢွၼ်တၢင်းဢႃႈ ပေႃးတေဝႃႈတႄႉ ၼိပ်ႉပၢၼ်ႇဢၼ်ဝႃႈၼႆႉ မီးဢေႃႈ တီႈဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆၼႆႉ တႃႇတေလႆႈမႃးၼႆႉ တေလႆႈႁဵတ်းၵၢၼ်ဢၼ်လႂ်၊ တေလႆႈႁဵတ်းၵၢၼ်ပိင်ႇၺႃႇ သီႇလ သမႃႇထိ။ ၵၢၼ်ပိင်ႇၺႃႇသမႃႇထိၼႆႉ သမ်ႉတေဢဝ်ၵွၵ်းဢွၵ်ႇဢၼ်လႂ်၊ တေလႆႈၵွၵ်းဢွၵ်ႇ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ၼႂ်းတၼ်ႇႁႃႇၼႆႉ တေလႆႈၵွၵ်းဢွၵ်ႇ။ ပေႃးတၼ်ႇႁႃႇသုတ်းယဝ်ႉၼႆၵေႃႈ တုၵ်ႉၶသဵတ်ႈၸႃႇၼၼ်ႉၵေႃႈ လပ်းၵမ်းလဵဝ်။ ပေႃးဢဝ်ၵၢၼ် ၽြႃးပဵၼ်ၸဝ်ႈႁေႃးတႄႉတႄႉ တေလႆႈႁေႃးၸိူင်ႉၼႆဝႃႈ။ ပေႃးဢဝ်ၼႂ်းလိၵ်ႈၼႂ်းလၢႆးဝႃႈတႄႉ ၶဝ်ဝႃႈလွင်ႈတုၵ်ႉၶဢွၼ်တၢင်း တူဝ်သမုတယဢွၼ်တၢင်း ယဝ်ႉၵေႃႈ ၼိရေႃးထ ယဝ်ႉၵေႃႈ မၵ်ႉ။ ပေႃးဢဝ်တႄႉတႄႉမၼ်းဝႃႈၼႆႉ ၽြႃးပဵၼ်ၸဝ်ႈဝႃႈ ၼိရေႃးထ ယဝ်ႉၵေႃႈ မၵ်ႉ ယဝ်ႉၵေႃႈ သမုတယ ယဝ်ႉၵေႃႈ တုၵ်ႉၶ။ ၵူၺ်းၵႃႈ ဢၼ်ဢဝ်လႂ်ၵေႃႈလီဢႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၼႃႇ။ ပေႃးၽြႃးပဵၼ်ၸဝ်ႈႁေႃးထမ်ႇမသဵတ်ႈၸႃႇ သုတ်းၵႂႃႇယဝ်ႉၼႆၵေႃႈ တီႈၶဝ်သၢင်ႈၵေႃႈ လႆႈမႃးထွမ်ႇတြႃးၼႆၵေႃႈ တူၵ်းပဵၼ်သေႃးတႃႇပၢၼ်ႇၵႂႃႇ လႆႈတြႃးထူးတြႃးမျၢတ်ႈၵႂႃႇ ႁင်းၽႂ်ႁင်းမၼ်း။ ၵမ်းၼႆႉ တီႈဢၼ်ပွင်ႇၸႂ်ၼႆႉ ဢၼ်တေလႆႈတြႃးၵႂႃႇၼႆႉ မၼ်းမီးၸဝ်ႈၵေႃးလၼိယပႃးလဵဝ်။ ပေႃးဝႃႈၸဝ်ႈတြႃး ၸဝ်ႈၵေႃးလၼိယလႆႈတြႃးယဝ်ႉၼႆ ၽြႃးပဵၼ်ၸဝ်ႈႁဝ်း ၸင်ႇတေလၢတ်ႈၵေႃးလၼိယသွင်ပွၵ်ႈဢၼ်ႁဝ်း တီႈၵေႃးလၼိယေႃး ၵေႃးလၼိယေႃး ၽတ်ႉတိယေႃး မႃႇပေႃး မႁႃႇၼႃႇမေႃး ၸ ဢသၸ္ၸိ ဢေႇတေ ပၺ်ႇၸ မႁႃႇတေႇရ ပၺ်ႇၸဝၵ်ႉၵီႇတိ ဝုဇ္ဇရေႇတိ ထမ်ႇမၸၵ်ႉၵပဝတ်ႉတၼသုတ်ႉတင်ႇ ၼိထိတင်ႇ ၼႆၼႃႇ။ ပေႃးပွင်ႇၵႂၢမ်းတႆးႁဝ်း ၵေႃးလၼိယေႃး ၵေႃးလၼိယေႃး ၼႆၼႃႇ ၸဝ်ႈၵေႃးလၼိယဢိူၺ်း ၸဝ်ႈၵေႃးလၼိယဢိူၺ်း ၼႆဝႃႈ။ တြႃးတီႈဢၼ်ၵဝ်ႁေႃးၼႆႉ မိူဝ်းလႆႈယဝ်ႉၼေႃႈ မိူဝ်းထူပ်းယဝ်ႉၼေႃႈ မိူဝ်းႁၼ်ယဝ်ႉၼေႃႈ ၼႆဝႃႈ။ တူၺ်းလႄႈဝႃႈ ၸဝ်ႈပပ်ႉပ ၸဝ်ႈၽတ်ႉတိယၶဝ်ဝႃႈ ၸဝ်ႈမႁႃႇၼၢမ်ႇၶဝ် ၸဝ်ႈဢသၸ္ၸိၶဝ် ၸဝ်ႈၵေႃးလၼိယၼႆႉ ပွင်ႇယဝ်ႉဢေႃႈ ၼႆ။ ပေႃးပွင်ႇၵႂၢမ်းတႆးႁဝ်းၼႃႇ လႆႈယဝ်ႉဢေႃႈ တြႃးပွင်ႇၸႂ်ယဝ်ႉဢေႃႈ မိူၼ်ၼင်ႇၵဝ်ႁၼ်ၵဝ်သွၼ်ၼႆႉ မၼ်းႁူႉယဝ်ႉဢေႃႈ မၼ်းႁၼ်ယဝ်ႉဢေႃႈ တူၵ်းပဵၼ်သေႃးတႃႇပၢၼ်ႇၵႂႃႇၵမ်းလဵဝ် ၸဝ်ႈၵေႃးလၼိယ။ ၵမ်းၼႆႉ ဢၼ်လွင်းသေႃးတႃႇပၢၼ်ႇ သမ်ႉပဵၼ်ၽႂ်လႃႇ၊ ဢၼ်ၵႅမ်သေႃးတႃႇပၢၼ်ႇၼၼ်ႉ ၸဝ်ႈဝပ်ႉပ ၵႅမ်သေႃးတႃႇပၢၼ်ႇ။ ၶမ်ႈၶိုၼ်းမိူဝ်ႈလိူၼ် 8 မူၼ်းၼၼ်ႉ ၽြႃးပဵၼ်ၸဝ်ႈႁေႃးထမ်ႇမသဵတ်ႈၸႃႇ။ ၵမ်းၼႆႉ ၶမ်ႈၶိုၼ်းလိူၼ် 8 လွင်ႈ 1 ၶမ်ႈၼၼ်ႉ ၽြႃးပဵၼ်ၸဝ်ႈႁဝ်းသမ်ႉႁေႃး ဢၼတ်ႉတလၵ်ႉၶၼသုတ်ႈ ဢၼ်တီႈဢၼ်ႁဝ်းဢွၼ်ၵၼ် တီႈၵႂႃႇတီႈမႃးမၼ်းသမ်ႉ မၼ်းမႃးလႆႈၸိူင်ႉႁိုဝ် ဢၼ်ဝႃႈၼၼ်ႉ ဢၼ်ၼႆႉ မၼ်းလုၵ်ႉတီႈၸဝ်ႈပူႇထီးႁဝ်းမႃးၼၼ်ႉၼႃႇ ပဵၼ်သြႃႇသုမႃးလူင်ႁဝ်းၼၼ်ႉၼႃႇ။ ၵွပ်ႈပိူဝ်ႈမၼ်းၸဝ်ႈၵေႃႈ ၸူပ်းထမ်းဢၽိထမ်ႇမႃႇ ၸူပ်းမႃးယူႇႁႃႈၸၢမ်း လႆႈၵႂႃႇႁဵၼ်းမိူင်းမၢၼ်ႈမႃး လႆႈပဵၼ်ၶူးၵမ်ႇမထၢၼ်းမႃး ဢၢၼ်ႇႁူဝ် 40-50 ပီမၼ်း ၵႂႃႇႁဵၼ်းမႃးၵူႈတီႈၵူႈတၢင်း ၼႂ်းမိူင်းထႆးၵေႃႈ ၼႂ်းပိုၼ်းၽြႃး ႁူဝ်ဝုၼ်ထီးႁဝ်းၵေႃႈမီးယူႇ၊ ၼႂ်းမိူင်းမၢၼ်ႈၵေႃႈ ႁဵၼ်းမႃး ပေႃးၸွတ်ႇပေႃးၸေးဢႃႈ လၢႆးႁဵတ်းၵၢၼ်တြႃးၼႆႉ ၵူၺ်းၵႃႈ ဢဝ်မႃးၸႂ်ႉမႃးၵၢၼ်တြႃးၼႆႉၵေႃႈ ႁဵတ်းၸိူင်ႉၵေႃႈဢမ်ႇလႆႈတြႃး ၵွပ်ႈပိူဝ်ႈလႆႈႁၼ်သင်ႇဝေႇၵတြႃးၼႆႉလႄႈ မႃမႃးၶူပ်းမႅဝ်း တီႈဢၼ်မၼ်းလဵင်ႉဝႆႉလႄႈ ယူႇယူႇမၼ်းလုမ်းလႃးမႅဝ်းလႄႈ မႅဝ်းၼႆႉတၢႆၵႂႃႇတေႃႇၼႃႈတေႃႇတႃ ၶီႈပေႃးလၼ်ႇ ယဵဝ်ႈပေႃးလၼ်ႇ လိူတ်ႈၵေႃႈပေႃးဢွၵ်ႇၸွမ်းၵူႈတီႈၵူႈတၢင်း။ ယွၼ်ႉပိူဝ်ႈၼၼ်ၼႆလႄႈ မၼ်းၸဝ်ႈၵိူတ်ႇသင်ႇဝေႇၵတြႃးလႄႈ တေၵႂႃႇႁႃတြႃး ၵွပ်ႈပိူဝ်ႈဢႃႇယုမၼ်းၸဝ်ႈၵေႃႈ ၸမ် 80 ယဝ်ႉၼႃႇ။ 70 ပၢႆဢႃႈ 78 79 လုမ်းလုမ်းဢႃႈ။ ၵဝ်ၵေႃႈၵုမ်ႇၵႂႃႇႁႃသွၼ်တြႃးပိူၼ်ႈ တြႃးပဵၼ်ႁိုဝ်ၵဝ်ၵေႃႈဢမ်ႇႁူႉ။ ၵဝ်သမ်ႉမွၵ်ႇၼႄသဵၼ်ႈတၢင်းပိူၼ်ႈၵႂႃႇၼိပ်ႉပၢၼ်ႇ ၼိပ်ႉပၢၼ်ႇၵႂႃႇၸိူဝ်းၵဝ်ဢမ်ႇႁူႉ။ ၵဝ်ၵေႃႈတေထဝ်ႈလွၵ်ႇထဝ်ႈလၢႆၵူၺ်းလူး မိူၼ်မႅဝ်းၼႆႉ တူၺ်းလူး တုၵ်ႉၶပေႃးတၼ်းၼႆႉ။ ယူႇလၢႆသၼ်ယလၵ်ႉ ပေႃႈဝုၼ်ႁဝ်းၼႆႉ မၼ်းမီးမႅဝ်းၼၼ်ႉၼႃႇ။ မၼ်းၸဝ်ႈႁၵ်ႉမႅဝ်းၼႃႇ ၵွပ်ႈပိူဝ်ႈဝႃႈ မႅဝ်းၼႆႉ ႁဵတ်းႁႂ်ႈမၼ်းၵိူတ်ႇသင်ႇဝေႇၵတြႃးၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ မၼ်းၸင်ႇတေဢွၵ်ႇလႄႈ တင်ႈၸႂ် တင်ႈၶေႃး လုၵ်ႉတီႈဢဝ်လၵ်းတႅင်ႇၼႆႉ ၶၢမ်ႈမႃး တီႈလွႆၽြႃးထၢတ်ႈလွႆသႅင်ၼၼ်ႉ ၶၢမ်ႈၼႄၸၢပ်ႈမႃး ၵွပ်ႈပိူဝ်ႈႁႅင်ႈႁႅၼ်းၶူဝ်းၵေႃႈ ၶၢမ်ႈမႃးၵေႃႈ တမ်းရူတ်ႇထႁၢၼ်မၢၼ်ႈၶဝ်ၵေႃႈ ႁၼ်ၸိူင်ႉၼၼ် ၶဝ်ၵေႃႈဢမ်ႇဝႃႈသင်ဢႃႈ။ မႃးတင်းၶိုၼ်းၼၼ်ႉၼႃႇ ၵွပ်ႈပိူဝ်ႈၵူဝ်တၢႆၼႆႉ မႃးႁဵတ်းၵၢၼ်တြႃးၵေႃႈ မၼ်းတေၶဝ်ႈၵႂႃႇ ၼႂ်းထိူၼ်ႇၵႃႇၸၢင်ႉ တိုဝ်းၵမ်တြႃးလႄႈ ဢဝ်လၢႆး ဢၼ်တီႈမၼ်းၸဝ်ႈလႆႈႁဵၼ်းမႃးၵေႃႈ မႃးၵျၢင်ႉတိုဝ်းၵမ်ၸိူဝ်းၵေႃႈ ဢမ်ႇလႆႈဝႃႈ တြႃးၼႆႉ။ ပေႃးႁႆႈပေႃးႁွင်ႉဝႃႈ ဢလူဝ်း တြႃးတီႈၵႃႈၼႃႇ ႁဵၼ်းမႃးၼႆႉ ပေႃးမၼ်းပဵၼ်ၵေႃႈ မၼ်းပဵၼ်ယဝ်ႉဝႃႈ မၼ်းၸႂ်ႈၵေႃႈၸႂ်ႈယဝ်ႉဝႃႈ။ ပေႃးမၼ်းပဵၼ်တြႃးတႄႉၼႆ ၵဝ်ထူပ်းယဝ်ႉဝႃႈ ၵဝ်ပေႃးႁဵတ်းပေႃးတၢၼ်ႇၼႆႉၼႆ ယင်းပႆႇထူပ်းၼႆ ၵဝ်လီယၢတ်ႇၼမ်ႉပႅတ်ႈသဵင်ႈသဵင်ႈဢႃႈ ၵဝ်ဢမ်ႇဢဝ်ဢႃႈ တြႃးၼႆႉ ၵဝ်ဢွၵ်ႇထုၵ်ႇၼွၵ်ႈတပႄးမၼ်းဝႃႈ။ ပေႃးပဵၼ်ၸိူင်ႉၼၼ်မႃးၼႆ မၼ်းၸဝ်ႈၵေႃႈ ၸင်ႇတေမႃးဝူၼ်ႉၶူၼ်ႉၶႆႈၶိုၼ်းၼႃႇ။ ၵွပ်ႈပိူဝ်ႈ မိူဝ်ႈၵူႈပွၵ်ႈၼႆႉ ဢဝ်သိၼ်သီႇလ သိၼ် သမႃႇထိ ပိင်ႇၺႃႇၼၼ်ႉၼႃႇ ဢဝ်သိၼ်ဢွၼ်ႁူဝ်ၼၼ်ႉၼႃႇ ပေႃးမၼ်းၸဵပ်းၵူၼ်ႈၶိုၼ်ႈမႃးၵေႃႈ လုၵ်ႉဝႆႉ ၶၢႆႉပၼ်မႃး ပႆပၼ်မၼ်းၼႆႉ တိုၼ်းဢမ်ႇယွမ်းလပ်းယွမ်းၼွၼ်းမႃး တိုၼ်းၶိုၼ်း တိုၼ်းၶိုၼ်းၼႃႇ ႁဵတ်းၵၢၼ်တြႃးၼႆႉ သေဝႃႈ ပႆၼင်ႈၼႆႉ ယၢင်ႈၼႆႉၵေႃႈဝႃႈ ၼွၼ်းၼႆႉ ဢမ်ႇၼွၼ်းဝႃႈ။ ၶႂ်ႈႁဵတ်းၵၢၼ်တြႃး ၶႂ်ႈလႆႈတြႃးၼႃႇ ႁဵတ်းပေႃးတၢၼ်ႇၼၼ်ႉတၢၼ်ႇလႂ်ၵေႃႈ ဢမ်ႇပႆႇထူပ်းၼႆ မၼ်းၸႂ်ႈယဝ်ႉဝႃႈ သဵၼ်ႈတၢင်းမၼ်းၼႆႉ ၽိတ်းယဝ်ႉဝႃႈ။ မၼ်းၸဝ်ႈၸင်ႇလႆႈမႃးဝူၼ်ႉၶိုၼ်း မိူဝ်ႈၽြႃးပဵၼ်ၸဝ်ႈႁဝ်း လႆႈႁေႃးတြႃးၼႆႉ လႆႈႁေႃးဢွၼ်တၢင်းသုတ်းၼႆႉ ပဵၼ်သင်။ ၼႂ်းသုတ်ႉတၼ်ႇ ဢၼ်တီႈပိူၼ်ႈသိုၵ်းသႃၵၼ်ၼႆႉ ပိူၼ်ႈသမ်ႉဝႃႈ သုတ်ႉတၼ်ႇ ဝိၼႆး ဢၽိထမ်ႇမႃႇၼႆလူး။ မၼ်းၸဝ်ႈၸင်ႇလႆႈမႃးဝူၼ်ႉမႃး ဢေႃႈ ဢၼ်တီႈၽြႃးပဵၼ်ၸဝ်ႈႁေႃးတြႃးၼႆႉ မၼ်းပဵၼ်ဢၽိထမ်ႇမႃႇလူးၼႆ ပဵၼ်ဢၽိထမ်ႇမႃႇဢွၼ်ႁူဝ်လူး ပဵၼ်ပိင်ႇၺႃႇ သီႇလ သမႃႇထိလူး။ ႁဝ်းသမ်ႉဢဝ်ပိၼ်ႈၽွၼ်းၼႆႉ ဢဝ်သီႇလ သမႃႇထိ ဢၢႆႈပိင်ႇၺႃႇ မီးသိၼ်ဢွၼ်တၢင်းၵွၼ်ႇ ၵွႆႈႁဵတ်းသမႃႇထိ၊ ပေႃးမီးသမႃႇထိ သမထၵွၼ်ႇ ၵွႆႈႁဵတ်းပိင်ႇၺႃႇ။ ဢၼ်ၼႆႉတႄႉ မၼ်းၽိတ်းယဝ်ႉလူးၼႆၼႆႉ ဢဝ်ႁူဝ်ႁဵတ်းႁၢင် ဢဝ်ႁၢင်ႁဵတ်းႁူဝ်ၼႆႉ မၼ်းၸဝ်ႈမႃးဝူၼ်ႉၶုၵ်းၸႂ်လႆႈၸိူင်ႉၼႆယဝ်ႉၼႆၵေႃႈ မၼ်းၸဝ်ႈၵေႃႈ ၸင်ႇတေၶုၵ်းၸႂ်လႆႈဢၼတ်ႉတ ဢဝ်ၸဝ်ႈၵေႃးရၺ်ႇၺ ပဵၼ်သြႃႇ။ ပေႃးမႃးၼင်ႈတြႃးၵေႃႈ ပိူဝ်ႈမၼ်းၸဝ်ႈၼႆႉ မၼ်းမီးၶႃၶိုၼ်ႈ ၺႃးမၢၵ်ႇၵွင်ႈဝႆႉ ယဝ်ႉၵေႃႈ ငူးၵေႃႈသမ်ႉသၵ်းၼၼ်ႉၼႃႇ။ ပေႃးမႃးၼင်ႈတြႃးၼႆႉ ပေႃးၸမ် 2 ၸူဝ်ႈမူင်းမႃးၼႆႉ ၶိုၼ်ႈယဝ်ႉဝႃႈ ၼင်ႈဢမ်ႇလႆႈ။ ဢၼ်တီႈၼင်ႈတႄႉတႄႉၵေႃႈ ၼင်ႈဢမ်ႇလႆႈ မၼ်းၶိုၼ်ႈမၼ်းၸဵပ်းၼႃႇ။ မၼ်းပေႃးသၢၼ်ႈ ပေႃးၼဵတ်းၵႂႃႇတင်းတူဝ် ပေႃးမၼ်းပဵၼ်ၸိူင်ႉၼၼ်မႃးၵေႃႈ ဢမ်ႇၶၢမ်ႇလႆႈ ၵေႃႈၽိုၼ်ႉပၼ်ၼႆႉ ယၢင်ႈပၼ်ၼႆၼၼ်ႉၼႃႇ။ မိူဝ်ႈၵူႈပွၵ်ႈ မိူဝ်ႈပႆႇႁဵတ်းဢၼတ်ႉတတူဝ်ၼႆႉ မၼ်းၸဝ်ႈၸင်ႇလႆႈမႃးၶုၵ်းၸႂ်လႆႈ မိူဝ်ႈၸဝ်ႈၸၢႆးသိတ်ႉထတ်ႉထ တေလႆႈပဵၼ်သမ်ႇမႃႇသမ်ႇပုတ်ႉထၼၼ်ႉ မၼ်းၸဝ်ႈႁတ်းႁတ်းႁၢၼ်ႁၢၼ်ၼႆႉလႄႈ တင်ႈဢထိထၢၼ်ႇၶၢတ်ႇၶၢတ်ႇ ၼင်ႈမႁႃႇပလိၼ်ႇ။ ပေႃးၼင်ႈမႁႃႇပလိၼ်ႇယဝ်ႉၼႆၵေႃႈ တင်ႈဢထိထၢၼ်ႇဝႃႈ ၼိုင်ႈ ၼင်ၶႂ်ႈလွၵ်ႇ ပွႆႇမၼ်းလွၵ်ႇ၊ သွင် ၼိူဝ်ႉၶႂ်ႈသဵင်ႈ ပွႆႇမၼ်းသဵင်ႈ၊ သၢမ် တုၵ်ႇၶႂ်ႈႁၵ်း ပွႆႇမၼ်းႁၵ်း၊ သီႇ ဢဵၼ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ လိူတ်ႈၶႂ်ႈႁႅင်ႈ ပွႆႇမၼ်းႁႅင်ႈ၊ တၢႆၵေႃႈယဝ်ႉဢႃႈ ပေႃးၵေႃႈဢမ်ႇပဵၼ်ပုတ်ႉထ ၵေႃႈဢမ်ႇလုၵ်ႉ။ မၼ်းၵေႃႈသမ်ႉ ဢဝ်ၶေႃႈၵႂၢမ်းဢၼ်ၽြႃးပဵၼ်ၸဝ်ႈႁဝ်းဢထိထၢၼ်ႇၼႆႉၵေႃႈ မၼ်းၸဝ်ႈၵေႃႈဢထိထၢၼ်ႇဝႃႈ ႁဵတ်းၸိူင်ႉၼၼ်ၼႃႇ၊ ၼင်ၶႂ်ႈလွၵ်ႇ ပွႆႇမၼ်းလွၵ်ႇ၊ တုၵ်ႇၶႂ်ႈႁၵ်း ပွႆႇမၼ်းႁၵ်း၊ ၼိူဝ်ႉၶႂ်ႈသဵင်ႈ ပွႆႇမၼ်းသဵင်ႈ၊ ဢဵၼ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ ပေႃးၵေႃႈဢမ်ႇလႆႈတြႃးၵေႃႈ တၢႆၵေႃႈပွႆႇမၼ်းၼႃႇ။ တိုၼ်းတေတၢႆၵႄႈ ၽႂ်တၢႆၵေႃႈ တိုၼ်းမျၢတ်ႈဢႃႈ၊ ဢတ်ႉတတၢႆၵေႃႈ ပဵၼ်ဢရိယႃႇ၊ ၵူၼ်းတၢႆၵေႃႈ ပဵၼ်တေႇဝတႃႇ၊ ၽႂ်တၢႆၵေႃႈ တေဢမ်ႇသုမ်းဢႃႈ။ မၼ်းၵေႃႈဝႆႉၸႂ်ၸိူင်ႉၼႆ။ ၵူႈပွၵ်ႈ မိူဝ်ႈၵူႈပွၵ်ႈၼႆႉ ပေႃးၼင်ႈၵႂႃႇ ပေႃးမၢတ်ႈမၢႆတူၺ်း ဢဝ်သတိဢွၼ်ႁူဝ် ဢဝ်သမႃႇထိဢွၼ်ႁူဝ်ၸိူင်ႉၼႆ ၵႂႃႇၶုၵ်းၸႂ်လႆႈႁိူၼ်းဝႃႈ ၶုၵ်းၸႂ်လႆႈႁူင်းသီဝႃႈ ၶုၵ်းၸႂ်လႆႈၵႃးဝႃႈ ၶုၵ်းၸႂ်လႆႈမေးဝႃႈ ၶုၵ်းၸႂ်လႆႈလုၵ်ႈဝႃႈ ၶုၵ်းၸႂ်လႆႈမႃဝႃႈ ၶုၵ်းၸႂ်လႆႈသဵင်ၵႄႇဝႃႈ တိၵ်းတိၵ်းဝႃႈ။ ၵမ်းၼႆႉ ပေႃးပဵၼ်ၼၼ်မႃး ပေႃးမႃးတင်ႈဢထိထၢၼ်ႇၸိူင်ႉၼၼ်ၼႆႉ ဢဝ်ၸဝ်ႈၵေႃးရၺ်ႇၺ ပဵၼ်သြႃႇ၊ ဢဝ်ဢၼတ်ႉတလၵ်ႉၶၼသုတ်ႈၼၼ်ႉ ပဵၼ်သြႃႇၼႆၵေႃႈ ပေႃးမၼ်းၽုတ်းပေႃႇမႃးၵမ်းလႂ်ၵေႃႈ တီႈၸုၼ်ႉၼၼ်ႉၼႃႇ ဝူၼ်ႉၵႂႃႇထိုင်မေး ဢမ်ႇမီးမေး၊ ဝူၼ်ႉလုၵ်ႈ ဢမ်ႇမီးလုၵ်ႈ၊ ဝူၼ်ႉႁိူၼ်း ဢမ်ႇမီးႁိူၼ်းၼၼ်ႉၼႃႇ ဢတ်ႉတတၢင်းၼွၵ်ႈမၼ်းယၢဝ်းလူး။ ၵမ်းၼႆႉ ပေႃးဢတ်ႉတတၢင်းၼွၵ်ႈမၼ်းႁၢႆၵႂႃႇ မၼ်းၸဵပ်းမႃးၼႆႉ ဢတ်ႉတတၢင်းၼွၵ်ႈမၼ်းႁၢႆ၊ ပေႃးမၼ်းႁၢႆမႃးၼႆႉ ၶႃၶိုၼ်ႈဢွၵ်ႇၼႆႉ ဢၼ်မၼ်းယၢမ်ႈၶိုၼ်ႈၼႆႉ ၶိုၼ်ႈမႃး၊ ဢၼ်လႆႈငူးလႆႈသၵ်းဝႆႉလႆႈသင် ဢၼ်မၢၵ်ႇၵွင်ႈလႆႈတိူဝ်ႉဝႆႉၼၼ်ႉလႆႈသင် မၼ်းၵေႃႈ ၵၼ်ႈဢူၵ်းၵၼ်ႈၸႂ်ၵေႃႈ တၢႆၵေႃႈ တိူင်းမၼ်းတၢႆ၊ မၼ်းၶႂ်ႈၶၢတ်ႇၵေႃႈ ပွႆႇမၼ်းၶၢတ်ႇဢႃႈ၊ ဢၼတ်ႉတတိၵ်းတိၵ်းၵႄႈ။ ဢဝ်ယုၵ်ႈၼၼ်ႉ ပဵၼ်ဢၼတ်ႉတၼၼ်ႉၼႃႇ။ ၵွပ်ႈပိူဝ်ႈ ၸဝ်ႈၵေႃးရၺ်ႇၺၼႆႉ သမ်ႉၶိုၼ်းဢဝ်ယုၵ်ႈၼၼ်ႉ ပဵၼ်ဢၼတ်ႉတၼၼ်ႉ။ ၼႂ်းၶၼ်ႇထႃႇႁႃႈပိူင်ၼၼ်ႉ ရူႇပၶၼ်ႇထႃႇ ဢၼတ်ႉတ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတ။ မၼ်းၵေႃႈ ဢဝ်ၸဝ်ႈၵေႃးရၺ်ႇၺၼၼ်ႉ ပဵၼ်တူဝ်တႅၵ်ႈမၼ်းၼႆၵေႃႈ မၼ်းၵေႃႈ ဢူတ်းဢဝ် ဢၼ်ၵေႃႈ ပူၼ်ႉၵႂႃႇ 2 ၸူဝ်ႈမူင်း ထိုင် 3 ၸူဝ်ႈမူင်း ၵေႃႈ ၽုပ်ႉ ႁၢႆပႅတ်ႈ တႅၵ်ႇပႅတ်ႈလႄႈၵေႃႈ ၸႂ်ၼႆႉ မၼ်းပိူင်ႈဢႃႈ ၵမ်းၼႆႉ မီးၸႂ်ၽူင်ႉ ၸႂ်ပိဝ် ၸႂ်ၵႂႃႇဝူၼ်ႉ တၢင်းလင်တၢင်းၼႃႈၼႆႉ မၼ်းမီးဢႃႈ။ ဢၼ်ၼႆႉ တူဝ်မၼ်းၸဝ်ႈ မၼ်းၵေႃႈ ႁဵတ်းၵၢၼ်တြႃးၵႂႃႇ တေႃႇထိုင်ပေႃးမိူင်းပေႃးလႅင်း ႁဵတ်းၵၢၼ်တြႃးၵႂႃႇ ပေႃးႁဵတ်းၵၢၼ်တြႃးၵႂႃႇ ဢဝ်ၵေႃႈ ၼႆႉ ပေႃးဝႃႈ လူႉၵႂႃႇ ၸႂ်ၵေႃႈၼိမ်မႃး ၵေႃႈဢွၵ်ႇၼွၵ်ႈၵမ်းၼိုင်ႈ၊ ပေႃးဢွၵ်ႇၼွၵ်ႈၵေႃႈ မႃးၵျၢင်ႉတိုဝ်းၵမ်တြႃးၵႂႃႇ ဝၢင်းတင်းတိုင်းၶိုၼ်းဢႃႈ တေႃႇထိုင်မိူင်းလႅင်း။ ပေႃးထိုင်မိူင်းလႅင်းၵေႃႈ မၼ်းၵေႃႈၵွႆပႅတ်ႈ သွင်ပွၵ်ႈသၢမ်ပွၵ်ႈ။ ၵေႃႈၼႆ ႁဵတ်းၵႂႃႇ ႁႂ်ႈမႃးထၢင်ႇဝႃႈ ပဵၼ်ရႁၢၼ်းတႃႇၼင်ႇၵဝ်ႇဢႃႈ၊ ၽိုၵ်းၽိုၵ်းၽိုၵ်းၵႂႃႇ ယင်းပႆႇပဵၼ်တိူဝ်ႉ။ တေႃႇထိုင်မႃးထိုင် ၽြႃးထၢတ်ႈလွႆသႅင်ၼႆႉၵေႃႈ ၽြႃးထၢတ်ႈလွႆဝွၼ်ၵေႃႈ ဢမ်ႇပႆႇပဵၼ်တိူဝ်ႉ။ မႃးပဵၼ်တီႈလႂ်လႃႇၼႆ မႃးပဵၼ်တီႈထမ်ႈဝူဝ်း၊ မႃးလႆႈတြႃးတီႈထမ်ႈဝူဝ်း၊ မႃးပဵၼ်ရႁၢၼ်းတႃႇတီႈထမ်ႈဝူဝ်း၊ ၵၢၼ်မႃးယဝ်ႉတီႈထမ်ႈဝူဝ်း ပေႃႈပူႇႁဝ်း။ ဢၼ်ၼႆႉ ယူႇလၢႆလႄႈ ပေႃႈပူႇႁၼ်မႃးလႄႈ ၸင်ႇလႆႈဢဝ်ႁဝ်း လွင်ႈဢၼတ်ႉတမႃးသင်ႇသွၼ်ၼၼ်ႉ။ ႁဝ်းၵေႃႈ သမ်ႉပဵၼ်လုၵ်ႈၼွင်ႉတပႄးၵေႃႈ ၸွမ်းႁွႆးတိၼ် တီႈမၼ်းၸဝ်ႈလႆႈသင်ႇသွၼ်ဝႆႉ။ ၵွပ်ႈပိူဝ်ႈၼၼ် ႁဝ်းၼႆႉ ႁဝ်းသမ်ႉၶိုၼ်းယွၼ်ႉပွၵ်ႈၵႂႃႇၶိုၼ်းတီႈ ၵပ်းၵၢႆႇလူၺ်ႈလွင်ႈၽြႃးပဵၼ်ၸဝ်ႈႁဝ်း ၼႆႉႁဝ်းၵေႃႈ မၼ်းမႃးၽႃႇၺႃးၵၼ်။ ၵွပ်ႈပိူဝ်ႈတီႈၵႂႃႇတီႈမႃးၼၼ်ႉၼႆႉၵေႃႈ ၵွပ်ႈပိူဝ်ႈသြႃႇသုမႃးႁဝ်းၵေႃႈႁႃဝႆႉ ႁဝ်းၵေႃႈသမ်ႉၶိုၼ်းလိုမ်းၵုမ်ႇၼႃႇၵေႃႈ ႁဝ်းၵေႃႈဢဝ်မႃးၶႆႈၼႄ တီႈၵႂႃႇတီႈမႃး ဢၼတ်ႉတၼၼ်ႉ မၼ်းၸဝ်ႈႁတ်းဝႃႈလႆႈ ဢၼတ်ႉတလီလီငၢမ်းငၢမ်းဢႃႈ။ ၵေႃႈၼႆ ပေႃးထိုင်မိူဝ်ႈ ၽြႃးပဵၼ်ၸဝ်ႈႁဝ်းမႃးႁေႃး ဢၼတ်ႉတလၵ်ႉၶၼသုတ်ႈၼၼ်ႉ မၼ်းႁေႃးၵပ်းၵၢႆႇလူၺ်ႈ ဢတ်ႉတလႄႈ ဢၼတ်ႉတ သွင်ဢၼ်ဢွၼ်တၢင်း။ ၵွပ်ႈပိူဝ်ႈၵူၼ်းႁဝ်းၼႆႉၼႆဝႃႈ ပေႃးထိုင်ၶမ်ႈၶိုၼ်းဝၼ်းလိူၼ်ပႅတ်ႇလွင်ႈၼိုင်ႈၶမ်ႈမႃးယဝ်ႉၼႆၵေႃႈ ၽြႃးပဵၼ်ၸဝ်ႈမႃးႁေႃး ဢၼတ်ႉတလၵ်ႉၶၼသုတ်ႈ တီႈတႄႉၼႆႉ ႁေႃးထတ်းၵၼ် 5 ဝၼ်းၼႃႇ။ ႁဝ်းဝႃႈလိူၼ်ပႅတ်ႇလွင်ႈၼိုင်ႈၶမ်ႈ တေႃႇထိုင်လွင်ႈႁႃႈၶမ်ႈ ႁေႃးၵူႈၶိုၼ်းဢႃႈ 5 ဝၼ်းထတ်းၵၼ်။ ပေႃးၽြႃးပဵၼ်ၸဝ်ႈႁေႃး ဢၼတ်ႉတၼႆႉ ဢွၼ်တၢင်းလႆႈဝႃႈ ဢတ်ႉတဢွၼ်တၢင်း၊ ၵူၼ်းႁဝ်းတႄႉ မၼ်းယုမ်ႇဝႃႈ ရုပ်ႈၼၼ်ႉမၼ်ႈၵိုမ်း၊ ဝိၺ်ႇၺၢၼ်ႇၼၼ်ႉမၼ်ႈၵိုမ်း၊ ဝေႇတၼႃႇၼႆႉမၼ်ႈၵိုမ်း၊ သၺ်ႇၺႃႇၼႆႉမၼ်ႈၵိုမ်း၊ သင်ႇၶႃႇရၼႆႉမၼ်ႈၵိုမ်း။ မၼ်းယုမ်ႇဝႃႈ ရုပ်ႈၼၼ်ႉပဵၼ်သုၶ၊ ဝိၺ်ႇၺၢၼ်ႇၼၼ်ႉပဵၼ်သုၶ၊ ဝေႇတၼႃႇၼၼ်ႉပဵၼ်သုၶ၊ သၺ်ႇၺႃႇၼၼ်ႉပဵၼ်သုၶ၊ သင်ႇၶႃႇရၼၼ်ႉပဵၼ်သုၶ။ မၼ်းယုမ်ႇဝႃႈ ရုပ်ႈၼၼ်ႉပဵၼ်ဢတ်ႉတ၊ ဝိၺ်ႇၺၢၼ်ႇၼၼ်ႉပဵၼ်ဢတ်ႉတ၊ ဝေႇတၼႃႇၼၼ်ႉပဵၼ်ဢတ်ႉတ၊ သၺ်ႇၺႃႇၼၼ်ႉပဵၼ်ဢတ်ႉတ၊ သင်ႇၶႃႇရၼၼ်ႉပဵၼ်ဢတ်ႉတ။ သင်ဝႃႈမၼ်းပဵၼ်မၼ်ႈၵိုမ်းၼႆၸိုင် ႁဵတ်းသင်လႄႈ မၼ်းတေထဝ်ႈ မၼ်းတေပဵၼ် ႁဵတ်းသင်လႃႇ၊ ႁဵတ်းသင်မၼ်းသမ်ႉၼုမ်ႇသေႇသေႇ၊ ႁဵတ်းသင်တေလႆႈႁွင်ႉလႆႈႁႆႈလႆႈသင် ဝူၼ်ႉတူၺ်းလီလီၼႆႉ။ သင်ဝႃႈမၼ်းပဵၼ်သုၶတႄႉ ႁဵတ်းသင်ၵူၼ်းႁဝ်းသမ်ႉတေမီးလွင်ႈတၢင်းၶီၸႂ်မွင်ၸႂ်၊ မီးဢၼ်ႁွင်ႉဢၼ်ႁႆႈ ဢၼ်မိူၼ်ၸႂ်လွၼ်ႉလွၼ်ႉ ဢၼ်ၸႂ်ဢမ်ႇလီလွၼ်ႉလွၼ်ႉ၊ ပေႃးဝႃႈမၼ်းပဵၼ်သုၶတႄႉ ပေႃးမၼ်းမီးတႄႉ။ ပေႃးဝႃႈမၼ်းပဵၼ်ဢတ်ႉတတႄႉၼႆ ႁဵတ်းသင်ႁဝ်းဢမ်ႇသင်ႇလႆႈတူဝ်ႁဝ်းၼႆႉ။ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇသဵင်ႈသဵင်ႈၼၼ်ႉ ႁဵတ်းသင်မၼ်းႁဵတ်းလႆႈ။ ၵွပ်ႈပိူဝ်ႈဝႃႈ ၸိူင်ႉႁိုဝ်ၼႆ မၼ်းပဵၼ်လႆႈၼႆ ၵွပ်ႈပိူဝ်ႈဝႃႈ ရူႇပၼၼ်ႉပဵၼ်ဢၼိၸ်ႉၸ၊ ရူႇပၶၼ်ႇထႃႇဢၼိၸ်ႉၸ၊ ရူႇပၶၼ်ႇထႃႇတုၵ်ႉၶ၊ ရူႇပၶၼ်ႇထႃႇဢၼတ်ႉတႃႇ။ ဝိၺ်ႇၺႃႇၼၶၼ်ႇထႃႇဢၼိၸ်ႉၸ၊ ဝိၺ်ႇၺႃႇၼၶၼ်ႇထႃႇတုၵ်ႉၶ၊ ဝိၺ်ႇၺႃႇၼၶၼ်ႇထႃႇဢၼတ်ႉတႃႇ။ ဝေႇတၼႃႇၼၶၼ်ႇထႃႇဢၼိၸ်ႉၸ၊ ဝေႇတၼႃႇၼၶၼ်ႇထႃႇတုၵ်ႉၶ၊ ဝေႇတၼႃႇၼၶၼ်ႇထႃႇဢၼတ်ႉတႃႇ။ သၺ်ႇၺႃႇၼၶၼ်ႇထႃႇဢၼိၸ်ႉၸ၊ သၺ်ႇၺႃႇၼၶၼ်ႇထႃႇတုၵ်ႉၶ၊ သၺ်ႇၺႃႇၼၶၼ်ႇထႃႇဢၼတ်ႉတႃႇ။ သင်ႇၶႃႇရၼၶၼ်ႇထႃႇဢၼိၸ်ႉၸ၊ သင်ႇၶႃႇရၼၶၼ်ႇထႃႇတုၵ်ႉၶ၊ သင်ႇၶႃႇရၼၶၼ်ႇထႃႇဢၼတ်ႉတႃႇ။ တီႈတႄႉမၼ်းၼႆႉ ရုပ်ႈႁဝ်းဢၼ်ဝႃႈၼၼ်ႉ ႁဝ်းယုမ်ႇယမ်ဝႃႈပဵၼ်တူဝ်ႁဝ်းတႄႉ မၼ်းၸႂ်ႈ မၼ်းမီးတႄႉ မၼ်းပဵၼ်သၽႃႇဝရုပ်ႈဢၼ်ၼိုင်ႈ။ ရုပ်ႈၼၼ်ႉၼႆႉၵေႃႈ မၼ်းမၼ်ႈမၼ်းၵိုမ်း၊ ၵွပ်ႈပိူဝ်ႈဝႃႈ မၼ်းမၼ်ႈမၼ်းၵိုမ်းၼႆႉ မၼ်းပဵၼ်တုၵ်ႉၶ၊ ၵွပ်ႈပိူဝ်ႈမၼ်းပဵၼ်တုၵ်ႉၶ မၼ်းဝႃႈလႆႈၼႆႉ မၼ်းၸင်ႇလႆႈႁွင်ႉဝႃႈ မၼ်းပဵၼ်ဢၼတ်ႉတ။ ရူႇပၶၼ်ႇထႃႇဢၼတ်ႉတႃႇၼႆႉ တီႈယဝ်ႉယဝ်ႉပဵၼ်ၸိူင်ႉၼၼ်။ သမ်ႇမႃႇတိတ်ႉထိ ႁၼ်ဝႃႈ ရုပ်ႈၼၼ်ႉ ဢမ်ႇမၼ်ႈၵိုမ်း ပဵၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ ရုပ်ႈၼၼ်ႉ မၼ်းပဵၼ်ဢၼတ်ႉတ ဢမ်ႇဝႃႈလႆႈ။ ၼႆႉ ၽြႃးပဵၼ်ၸဝ်ႈႁဝ်း ႁေႃးမႃးထိုင်တွၼ်ႈၼႆႉယဝ်ႉၼႆၵေႃႈ ၸဝ်ႈၵေႃးရၺ်ႇၺၼႆႉ ၸင်ႇလႆႈတူၵ်းပဵၼ်ရႁၢၼ်းတႃႇၵႂႃႇ။ ၵွပ်ႈပိူဝ်ႈ ပိုင်ႈဢိင်လိူဝ်သေရုပ်ႈ ဢၼ်ဝႃႈမၼ်းဢမ်ႇၸႂ်ႈတူဝ်ၵဝ်ၼႆႉ မၼ်းမႃးၸဵပ်းတီႈတူဝ် မၼ်းပႆႇၵႂႃႇတၼ်းထိုင်ၸႂ်တိူဝ်ႉ။ ၵူၺ်းၵႃႈ ပေႃးမၼ်းမႃးၸဵပ်းတီႈတူဝ်သေတႃႉၼႆၵေႃႈ လွင်ႈၸႂ် လွင်ႈသၼ်ႇ လွင်ႈဝေႇတၼႃႇ လွင်ႈသၺ်ႇၺႃႇ လွင်ႈသင်ႇၶႃႇရၼႆႉ မၼ်းမႃးၸူႉယူႇတီႈရုပ်ႈတူဝ်ၼၼ်ႉမႃးမူတ်း။ ဢမ်ႇၸႂ်ႈဝႃႈ တတ်းဢၼ်လႂ်ဢၼ်ၼိုင်ႈတႄႉ ဢမ်ႇၸႂ်ႈၼင်ႇၵဝ်ႇ။ ၵွပ်ႈပိူဝ်ႈ ၶၼ်ႇထႃႇႁႃႈပိူင်ၼႆႉ မၼ်းတိုၼ်းၸူႉၵၼ်တိၵ်းတိၵ်းဢႃႈ။ ၵူၺ်းၵႃႈ ဢၼ်လႂ်တေပဵၼ်ၽူႈၼမ်း ဢၼ်လႂ်မၼ်းတေႁၢဝ်ႈႁႅင်းလိူဝ်ၵၼ်၊ မၢင်ပွၵ်ႈတူဝ်ႁၢဝ်ႈႁႅင်း မၢင်ပွၵ်ႈရုပ်ႈႁၢဝ်ႈႁႅင်း မၢင်ပွၵ်ႈဝိၺ်ႇၺၢၼ်ႇႁၢဝ်ႈႁႅင်း မၢင်ပွၵ်ႈသမ်ႉဝေႇတၼႃႇႁၢဝ်ႈႁႅင်း မၢင်ပွၵ်ႈသမ်ႉသၺ်ႇၺႃႇႁၢဝ်ႈႁႅင်း မၢင်ပွၵ်ႈသမ်ႉသင်ႇၶႃႇရႁၢဝ်ႈႁႅင်းၼၼ်ႉၼႃႇ။ ဢၼ်လႂ်မၼ်းႁၢဝ်ႈႁႅင်းၵေႃႈ ဢၼ်ၼၼ်ႉပဵၼ်ႁူဝ်ပူၵ်ႇငဝ်ႈမၼ်း။ ၵူၺ်းၵႃႈ ၸဝ်ႈၵေႃးရၺ်ႇၺၼၼ်ႉ ရုပ်ႈမၼ်းႁၢဝ်ႈႁႅင်းၼၼ်ႉၼႃႇ။ မိူၼ်ၼင်ႇႁဝ်းမႃးၼင်ႈတြႃး မိူဝ်ႈလဵဝ်ၼၼ်ႉၼႃႇ မၼ်းပႆႇတၼ်းထိုင်ၸႂ် မၼ်းပႆႇတၼ်းထိုင်ၸႂ်ဢႃႈ၊ မၼ်းၵႂႃႇၸဵပ်းၶႃဝႃႈ ၵမ်းၵႂႃႇၸဵပ်းၵူၼ်ႈဝႃႈ ၵမ်းၵႂႃႇၸဵပ်းတွင်ႉဝႃႈ ၵမ်းၸိူင်ႉၼႆ မၼ်းပႆႇထိုင်ၸႂ်တူၺ်းလူးၼၼ်ႉ။ မၼ်းမီးၵႃႈၶႃၸဵပ်းၵူၺ်းၼႆ တၢင်းၼိူဝ်မၼ်းၸဵပ်းဢႃႈ မၼ်းမီးၵႃႈၵူၼ်ႈၸဵပ်းၵူၺ်းၼႆၼႃႇ ဢၼ်ၼၼ်ႉၼႃႇ ပိူၼ်ႈႁွင်ႉဝႃႈယုၵ်ႈဢၼ်ၼၼ်ႉ။ ပေႃးမၼ်းမႃးတီႈၶႃၵေႃႈ ၶႃၼႆႉ ဢမ်ႇၸႂ်ႈၵဝ် ဢၼတ်ႉတ ၼႆၼႃႇ။ ပေႃးပဵၼ်ၼၼ်မႃးၵေႃႈ ၸဝ်ႈၵေႃးရၼ်ႇယၼၼ်ႉ ပွင်ႇၸႅင်ႈလႅင်းၸႂ် တီႈရူႇပၶၼ်ႇထႃႇ ဢၼတ်ႉတ။ ပေႃးပွင်ႇၸႅင်ႈလႅင်းၸႂ် တီႈရူႇပၶၼ်ႇထႃႇ ဢၼတ်ႉတယဝ်ႉၼႆၵေႃႈ ၶိုၼ်ႈၵမ်းလဵဝ်ၵၼ်ၼႃႇ သၢမ်မၵ်ႉ ၶိုၼ်ႈၵမ်းလဵဝ်ၵၼ် သၢမ်မၵ်ႉ တင်ႈတႄႇ သတၵႃႇမိမၵ်ႉ သတၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရထမၵ်ႉ ဢရထၽူဝ်ႇ တူၵ်းပဵၼ်ရႁၼ်းတႃႇၵႂႃႇ။ ပေႃးၸဝ်ႈၵေႃးရၼ်ႇယ တူၵ်းပဵၼ်ရႁၼ်းတႃႇၵႂႃႇယဝ်ႉၼႆၵေႃႈ ၸဝ်ႈဝပႃႉသမ်ႉ တူၵ်းပဵၼ်သေႃးတႃႇပၼ်ႇၼႃႇ။ ၵႅမ်သေႃးတႃႇပၼ်ႇၼၼ်ႉ ပဵၼ်ၽႂ်ၼႆ ပဵၼ်ၸဝ်ႈထတိယ။ ၼႆႉ ၽြႃးပဵၼ်ၸဝ်ႈၵေႃႈ ႁေႃးဢၼတ်ႉတလၵ်ႉၶၼသုတ်ႈ ၵပ်းၵၢႆႇလူၺ်ႈလွင်ႈယုၵ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ၼႆႉပဵၼ်ဢၼတ်ႉတ။ ဢၼ်ၼႆႉ ႁဝ်းဝႃႈၵပ်းၵၢႆႇလူၺ်ႈလွင်ႈယုၵ်ႈၵွၼ်ႇ ၼႂ်းဝၼ်းမိူဝ်ႈၼႆႉ။ ဝၢႆးသေၼၼ်ႉမႃး ၽြႃးပဵၼ်ၸဝ်ႈၵေႃႈ သမ်ႉၶိုၼ်းႁေႃးဝႃႈ ဝိၺ်ႇၺၢၼ်ႇၼၶၼ်ႇထႃႇ ဢၼတ်ႉတ၊ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတ၊ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ၊ သၺ်ႇၺႃႇၼၶၼ်ႇထႃႇ သၺ်ႇၺႃႇ မၢင်ပွၵ်ႈ ပေႃးမႃးၼင်ႈၼႆ ၵေႃႈၸဵပ်းယူႇတီႈၵဝ်ႇတီႈလဵဝ်ၼၼ်ႉၼႃႇ။ ပေႃးထိုင်ၶိင်ႇထိုင်ၶၢဝ်းထိုင်ယၢမ်းမႃး မၢင်ပွၵ်ႈၵေႃႈ ၸူဝ်ႈမူင်းၶိုင်ႈ မၢင်ပွၵ်ႈၵေႃႈ ၸမ် 2 ၸူဝ်ႈမူင်းမႃး ၵေႃႈၸဵပ်းယူႇတီႈၵဝ်ႇတီႈလဵဝ်ၼၼ်ႉၼႃႇ။ ၼၼ်ႉၼႃႇ သၺ်ႇၺႃႇၼၶၼ်ႇထႃႇ ဢၼတ်ႉတ။ ၵမ်းၼႆႉ သင်ႇၶႃႇရၼၶၼ်ႇထႃႇ ဢၼတ်ႉတ၊ သင်ႇၶႃႇရပၢႆးဝူၼ်ႉၼႆႉ သင်ႇၶႃႇရ တီႈမၼ်းသိုပ်ႇပဵၼ်သိုပ်ႇလူႉယူႇ။ မၢင်ပွၵ်ႈ ႁဝ်းၵေႃႈယၢၵ်ႈတူၺ်း ႁႂ်ႈမၼ်းလူႉၵႂႃႇႁၢႆၵႂႃႇ၊ ႁဝ်းၵေႃႈယၢၵ်ႈတူၺ်း ႁႂ်ႈလူႉၵႂႃႇႁၢႆၵႂႃႇ၊ မၼ်းတိုၵ်ႉပဵၼ်သင်ႇၶႃႇရယူႇၼၼ်ႉ။ မၼ်းပႆႇပဵၼ်ဢသင်ႇၶတတိူဝ်ႉ။ ၼိပ်ႉပၢၼ်ႇၼၼ်ႉ မၼ်းပဵၼ်ဢသင်ႇၶတထၢတ်ႈ၊ မၼ်းဢမ်ႇမီးပဵၼ်လူႉ။ မၼ်းၵိုတ်းပႅတ်ႈလွင်ႈတၢင်းပဵၼ်လူႉ ႁွင်ႉဝႃႈ ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ။ ပေႃးမၼ်းယင်းတိုၵ်ႉပဵၼ်လူႉယူႇ ပေႃးႁဝ်းယၢၵ်ႈတူၺ်းလူႉၵႂႃႇယူႇၼႆတႄႉၵေႃႈ ပွင်ႇဝႃႈမၼ်းတိုၵ်ႉယူႇၼႂ်းသင်ႇၶႃႇရယူႇ။ ပေႃးပဵၼ်ၼၼ်ၼၼ်ႉ လၢႆးမၼ်းတေလႆႈႁဵတ်းႁိုဝ် ႁဝ်းတေလႆႈၼင်ႈႁႂ်ႈမၼ်းႁၼ်ၸဵပ်းဝႆးဝႆး။ ပေႃးပဵၼ်ၼၼ်မႃးၼႆ ၸဵပ်းမၼ်းဢမ်ႇၶႂ်ႈႁၼ်ၼႃႇ၊ မၼ်းလူဝ်ႇလႆႈဢဝ်တၢင်ႇၶိုၼ်ႈသုင် မိူၼ်ႁဝ်းၸႅတ်ႈတြႃးၵၼ်မိူဝ်ႈၸဝ်ႉၼၼ်ႉ။ ႁဝ်းၵေႃႈယၢၵ်ႈႁႂ်ႈလႆႈႁၢႆၵႂႃႇၼႆႉ မၼ်းတိုၵ်ႉပဵၼ်သင်ႇၶႃႇရယူႇၼၼ်ႉ၊ မၼ်းတိုၵ်ႉပၼ်ႇတူင်ႇယူႇၼႂ်းသင်ႇၶႃႇရထၢတ်ႈယူႇ။ မၼ်းယင်းယူႇၼႂ်းၶၼ်ႇထႃႇႁႃႈပိူင်ယူႇ၊ မၼ်းပႆႇပူၼ်ႉၶၼ်ႇထႃႇတိူဝ်ႉ။ ၼႆၵေႃႈ မိူဝ်ႈၽုၵ်ႈမိူဝ်ႈႁိုဝ်းမႃး ႁဝ်းၵေႃႈတေသပ်းလႅင်း ႁႂ်ႈမၼ်းလိုၵ်ႉလမ်ႇ။ မိူဝ်ႈၼႆႉၵေႃႈ ႁဝ်းသပ်းလႅင်းလွင်ႈယုၵ်ႈဢွၼ်တၢင်းၵွၼ်ႇ။ တီႈတႄႉ ၽြႃးပဵၼ်ၸဝ်ႈႁဝ်းၵေႃႈ သပ်းလႅင်းၵူႈဢၼ်ဢၼ်ၼင်ႇၵဝ်ႇ။ ၵူၺ်းၵႃႈ ဢၼ်ပွင်ႇၵႂႃႇၵေႃႈ မီးၸဝ်ႈၵေႃးရၼ်ႇယလႄႈ ၸဝ်ႈဝပႃႉ တူၵ်းပဵၼ်သေႃးတႃႇပၼ်ႇ၊ ၸဝ်ႈၵေႃးရၼ်ႇယ တူၵ်းပဵၼ်ရႁၼ်းတႃႇၵႂႃႇ။ တေႃႇထိုင်ဢၼတ်ႉတၼၼ်ႉ သုတ်းၵႂႃႇၼႆၵေႃႈ ၸဝ်ႈၵေႃးရၼ်ႇယၵေႃႈ တူၵ်းပဵၼ်ရႁၼ်းတႃႇၵႂႃႇၵမ်းလဵဝ်။ ဢၼ်ၼႆႉ ပေႃႈပူႇထီးႁဝ်းၼႆႉၵေႃႈ ဢဝ်လွင်ႈတၢင်းၸဝ်ႈၵေႃးရၼ်ႇယၼႆႉ မႃးႁဵတ်းပိူင်။ ၵွပ်ႈပိူဝ်ႈမၼ်းၸဝ်ႈၼႆႉ မၼ်းၸဵပ်းတူဝ်ၼႃႇ၊ ၸဵပ်းၶႃၼႃႇ၊ ၵွပ်ႈပိူဝ်ႈမီးၶႃၸဵပ်းၼၼ်ႉၵူၺ်းၼင်ႇၵဝ်ႇ ဝႃႈလီဝႃႈတႄႉ ၶႃၶိုၼ်ႈၶႃၸဵပ်းၼၼ်ႉၼႃႇ။ ပေႃးၽူၼ်တေတူၵ်း လႅတ်ႇတေဢွၵ်ႇၸိူင်ႉၼႆ ၸဵပ်းဢႃႈၼႃႇ။ ပေႃးမၼ်းၸဵပ်းၵေႃႈ သၢၼ်ႈမိူၼ်ၼင်ႇ ၼူၶိုၼ်ႈၶႃၼၼ်ႉၼႃႇ။ ပေႃးႁဝ်းၼင်ႈတြႃးၵႂႃႇၵေႃႈ မၼ်းတေပဵၼ်မႃး ၸိူင်ႉၼၼ်ၵေႃႈ ဢၼ်ႁဝ်းပဵၼ် မိူၼ်ၼင်ႇပဵၼ်မႄႈလုၵ်ႈဢွၼ်ႇ ဢၼ်ယၢမ်ႈမီးလုၵ်ႈမီးလၢင်းၼၼ်ႉ မၢၵ်ႇၵၢဝ်ႈၶိုၼ်ႈဝႃႈ ၸိူင်ႉၼႆ မၼ်းပဵၼ်ၸိူင်ႉၼၼ်ၼႃႇ။ ပေႃးလႆႈလုပ်ႈလႆႈၼႅတ်ႈတႃဝႆႉဝႆႉ ႁိုင်လူင်းၶိုၼ်းၼၼ်ႉ မၼ်းၵေႃႈမိူၼ်ၼၼ်ၼႃႇ။ ပေႃးၶႃၶိုၼ်ႈမႃးၼၼ်ႉ လိူဝ်ၸႂ်ဢႃႈ ပေႃးၶႃၶိုၼ်ႈမႃး မိူဝ်ႈၸဝ်ႈႁဝ်းတိုၵ်ႉပဵၼ်ၸဝ်ႈသၢင်ႇဢွၼ်ႇၵေႃႈ ပဵၼ်ၸိူင်ႉၼၼ်ၼင်ႇၵဝ်ႇဢႃႈ။ ပေႃးၶႃၶိုၼ်ႈမႃးတႄႉ မၼ်းလိူဝ်ၸႂ်ၼႃႇ ယၢင်ႈၵေႃႈ ပေႃးဢမ်ႇၶႂ်ႈလႆႈဢႃႈ။ တေလႆႈဢဝ်မုင်တိၼ်ၼၼ်ႉ မႃးသႂ်ႇၼႃၼႃ မၼ်းၸင်ႇတေၶႅၼ်းၼႃႇ။ ပေႃးမၼ်းမႆႈၼိုင်ႈၵေႃႈ ၶႅၼ်းၼႃႇ ၶိုၼ်ႈၼႃႇ။ ပေႃးပွႆႇလၢင်လၢင်ၸိူင်ႉၼၼ် ၶိုၼ်ႈၼႃႇ။ ယၢင်ႈၵေႃႈ ပေႃးဢမ်ႇၸၢင်ႈယၢင်ႈလႆႈဢႃႈ။ လိူဝ်ၸႂ်တႄႉ ၶႃၶိုၼ်ႈၼႆႉ ၶႃၶိုၼ်ႈ ၶႃဢမ်ႇမီးၼႃႇ။ ဢၼ်ၼႆႉ ႁဝ်းဝႃႈ ပိူင်ပေႃႈပူႇႁဝ်းၼၼ်ႉ ၶႃဢမ်ႇမီးၼၼ်ႉၼႃႇ။ ၶိုၼ်ႈၼႆႉမီး ပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ပေႃးႁဵတ်းၸိူင်ႉၼႆ ၶႃဢမ်ႇၸႂ်ႈၶႃၵဝ် ဢၼတ်ႉတ။ ပေႃးပဵၼ်ၼၼ်ၵေႃႈ ၽုပ်ႉၼႆၵေႃႈ ၵႂႃႇၵမ်းလဵဝ်။ ပေႃႈပူႇႁဝ်းၼၼ်ႉ လႆႈတြႃးၵႂႃႇၵမ်းလဵဝ်။ ဢၼ်ၼႆႉ ဢဝ်ၸဝ်ႈၵေႃးရၼ်ႇယ ပဵၼ်ပိူင်မႃးၼႆၵေႃႈ မၼ်းၸဝ်ႈၵေႃႈ ၸင်ႇလႆႈဢဝ်မႃးဝူၼ်ႉၶူၼ်ႉၶႆႈတူၺ်း လွင်ႈဢၼတ်ႉတ တီႈၽြႃးပဵၼ်ၸဝ်ႈႁေႃးဝႆႉၼႆႉ မၼ်းပဵၼ်ဢၽိထမ်ႇမႃႇၵမ်းလဵဝ် ဢၼတ်ႉတၼႆႉ။ ၵပ်းၵၢႆႇလူၺ်ႈလွင်ႈယုၵ်ႈၼၢမ်ႇၶၼ်ႇထႃႇ ၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတၼႆႉ မၼ်းတိုၼ်းၶဝ်ႈၼႂ်းပၵ်းပိူင်ဢၽိထမ်ႇမႃႇၵမ်းလဵဝ်။ ၵွပ်ႈပိူဝ်ႈၼၼ်ၼႆႉ ပိူၼ်ႈႁွင်ႉဝႃႈ ဢၽိထမ်ႇမႃႇ သုတ်ႉတၼ်ႇ ဝိၼႆးၼၼ်ႉၼႃႇ။ ဢၽိထမ်ႇမႃႇၼႆႉ တေဝႃႈ ၽြႃးပဵၼ်ၸဝ်ႈႁေႃးတင်းမူတ်း ဢမ်ႇၸႂ်ႈဝႃႈ ၵႂႃႇႁေႃးပွၵ်ႈလဵဝ် တီႈမိူင်းၽီၵူၺ်း ဢမ်ႇၸႂ်ႈ။ ႁေႃးတင်ႈတႄႇဢၼတ်ႉတၼႆႉၵေႃႈ မၼ်းပဵၼ်ဢၽိထမ်ႇမႃႇၵမ်းလဵဝ်။ ဢၽိထမ်ႇမႃႇယဝ်ႉၼႆၵေႃႈ ၵွပ်ႈပိူဝ်ႈဢၽိထမ်ႇမႃႇၼႆႉ မၼ်းလိုၵ်ႉလမ်ႇ ယဝ်ႉၵေႃႈ မၼ်းၶဝ်ႈၸႂ်ငၢႆႈ မၼ်းပွင်ႇၸႅင်ႈလႅင်းၸႂ်ငၢႆႈ မၼ်းဢမ်ႇဝႃႈၵူတ်ႉဝႃႈငေႃးသင် ႁႂ်ႈသိုဝ်ႈသႅတ်ႈၵမ်းလဵဝ်ဢႃႈ။ မၼ်းဢမ်ႇၸႂ်ႈတူဝ်ၵဝ်ၵေႃႈယဝ်ႉၵေႃႈၼႃႇ တီႈမၼ်းပဵၼ်ယူႇမိူဝ်ႈလဵဝ် တီႈမၼ်းၸဵပ်းယူႇမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈၶႃၵဝ်ဢႅဝ်ၵဝ်ၼႃႇ ၶႃဢမ်ႇမီး ဢႅဝ်ဢမ်ႇမီးၵေႃႈယဝ်ႉၼႃႇ။ ဢၼ်ၶႃၵဝ်ဢႅဝ်ၵဝ်ၼႆႉ မၼ်းပဵၼ်ဢတ်ႉတၼႃႇ။ ဢၼ်မီးၶႃမီးယၢဝ်းၼႆႉ ပဵၼ်ဢၼတ်ႉတ သွင်တူဝ်ၼႆႉၵၼ်၊ ဢတ်ႉတလႄႈ ဢၼတ်ႉတၵၼ် ငၢႆႈဝႃႈၵေႃႈ လိူဝ်သေၼၼ်ႉၼႃႇ မၼ်းတႅင်ႇယွတ်ႈတႅင်ႇၸွမ်မၼ်းၼမ်ၼႃႇ၊ သုတ်ႉတၼ်ႇလႄႈသင် ဝိၼႆးလႄႈသင် ၸိူဝ်းၼႆႉ ဢၽိထမ်ႇမႃႇတႄႉ မၼ်းတိုၼ်းဝႃႈၵႂႃႇသိုဝ်ႈသိုဝ်ႈၵမ်းလဵဝ်ဢႃႈ၊ မၼ်းတိုၼ်းၶဝ်ႈၸႂ်ငၢႆႈ ၵွပ်ႈပိူဝ်ႈမၼ်းပဵၼ်လွင်ႈၸႂ်ၵမ်ႈၼမ်ဢႃႈ ဢၽိထမ်ႇမႃႇ။ ပေႃးဢၽိထမ်ႇမႃႇယဝ်ႉၵေႃႈ သုတ်ႉတၼ်ႇၼႃႇ၊ ဝၢႆးသေၼၼ်ႉမႃးၼႆႉၵေႃႈ ၸင်ႇလႆႈၶဝ်ႈၵႂႃႇၼႂ်းမိူင်း ၵႂႃႇသွတ်ႇပေႃႈမၼ်းၸဝ်ႈ၊ မၼ်းၸဝ်ႈၸင်ႇလႆႈႁေႃးသုတ်ႉတၼ်ႇၼႃႇ၊ ႁေႃးၸၢတ်ႈလင်ပၢၼ်ၵွၼ်ႇ။ သုတ်ႉတၼ်ႇၼႆႉ ၸင်ႇလႆႈၵိူတ်ႇၶိုၼ်ႈမႃးၶႃႈၼႆႉ။ ပေႃးသုတ်ႉတၼ်ႇၵိူတ်ႇၶိုၼ်ႈမႃးယဝ်ႉၼႆႉၵေႃႈ ၵမ်းၼႆႉ ဢၼ်ၶဝ်ႈမႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ဢၼ်ၽိတ်း ဢမ်ႇၸႂ်ႈလႆႈတြႃးၵေႃႈ ၶဝ်ႈမႃးၵေႃႈ မီးတင်းၼမ်ၼႃႇ၊ ဢွၼ်ၵၼ်ၶဝ်ႈမႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈ မႃးႁဵတ်းၽိတ်းႁဵတ်းပိူင်ႈ။ မၢင်ၵေႃႉ ပွၵ်ႈၵႂႃႇႁႃလုၵ်ႈႁႃမေးၶိုၼ်း၊ ပွၵ်ႈၵႂႃႇၵိၼ်ၶဝ်ႈၶမ်ႈၶဝ်ႈသင်ၶိုၼ်း ၸိူင်ႉၼႆ ၶႂ်ႈၶဝ်ႈၵိၼ်လႆႈ ၶဝ်ႈၶႂ်ႈဢွၵ်ႇၵႂႃႇ ႁဵတ်းမိူၼ်ၼင်ႇၵူၼ်းႁိူၼ်းၼႆႉ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈပိင်းၺၢပ်ႈဝႆႉ။ ဢၼ်ၼႆႉ ႁဵတ်းဢမ်ႇလႆႈ ၽိတ်းၼၼ်ႉၼႃႇ။ တွင်းဝႃႈ သိၼ်ၼႆႉ ၸင်ႇလႆႈၼမ်ၶိုၼ်ႈ ၼမ်ၶိုၼ်ႈမႃး မီးယူႇ 227 ၼၼ်ႉၼႃႇ။ သိၼ်ၼႆႉ မၼ်းၵိူတ်ႇၶိုၼ်ႈတၢင်းလင်၊ ဢၽိထမ်ႇမႃႇၼႆႉ မၼ်းၵိူတ်ႇဢွၼ်တၢင်း၊ သုတ်ႉတၼ်ႇၼႆႉ မၼ်းၵိူတ်ႇၵမ်းသွင်၊ ဝိၼႆးၼႆႉ မၼ်းၵိူတ်ႇၵမ်းသၢမ်။ ဢၼ်ၼႆႉၵေႃႈ လွင်ႈပိင်ႇၺႃႇၼႆႉၵေႃႈ ၵေႃႈသမ်ႉလီဝူၼ်ႉယူႇၼင်ႇၵဝ်ႇ။ ဢၼ်ၼႆႉပဵၼ်တူဝ်ထူပ်း သြႃႇသုမႃးႁဝ်း လႆႈထူပ်းလႄႈ လႆႈမႃးၶႆႈၼႄဝႆႉၼင်ႇၵဝ်ႇ။ ႁဝ်းၵေႃႈသမ်ႉၶိုၼ်းယၢင်ႈၸွမ်းၼႆလႄႈ ႁဝ်းတႄႉ ပဵၼ်ၵူၼ်း ၸိူဝ်းၼႆႉ မၼ်းၸဝ်ႈတႄႉ မၼ်းပုၵ်ႇတူၼ်ႈမႆႉဝႆႉပၼ်ႁဝ်းၼႃႇ။ တေလႆႈႁဵတ်းၸိူဝ်းဝိတ်းၼႆတႄႉၵေႃႈ ႁဝ်းလူဝ်ႇဝိတ်းၵိၼ်ၵၼ်ၼႃႇ။ ဢၼ်မၼ်းၸဝ်ႈၼႆႉ တႄႇႁၢၵ်ႈတႄႇႁူဝ်မၼ်းမႃး ၸၢင်ႉမႃးၵေႃႈ လၢႆးႁဵတ်းမၼ်းၸိူဝ်း ၸိူဝ်းပဵၼ်ၸိူဝ်းၼႆႉၵေႃႈ မၼ်းၸဝ်ႈၵေႃႈသွၼ်မႃး ႁဝ်းၵေႃႈလႆႈႁဵတ်းၸွမ်းမၼ်းၸဝ်ႈသွၼ်ၼႆၵေႃႈ ႁဝ်းလႆႈထူပ်းတႄႉ။ ၸွင်ႇဝႃႈ ႁဵတ်းသင်ၵေႃႈယဝ်ႉယႃႇ ႁဝ်းလူဝ်ႇႁဵတ်းတႄႉတႄႉၼၼ်ႉၼႃႇ ႁဵတ်းထိုင်တီႈထိုင်တၢင်းၼႃႇ။ ဢမ်ႇၸႂ်ႈႁဝ်းလႃႈလီႈထၢမ်ၵႂႃႇတိၵ်းတိၵ်းၵေႃႈ ဢမ်ႇသင်ႇထုၵ်ႇၼင်ႇၵဝ်ႇ။ ပေႃးႁဝ်းဢမ်ႇႁဵတ်းထိုင်တီႈထိုင်တၢင်း မၢင်ပွၵ်ႈႁဝ်းဢေႃႈ ၵေႃႈႁဝ်းဢမ်ႇပွင်ႇၸႅင်ႈလႅင်းၸႂ် တေလႆႈႁဵတ်းၸိူင်ႉဢၼ်ၼႆႉ ႁိုင်ႁိုင် ၸင်ႇလႆႈမိူဝ်းထၢမ်ၼိုင်ႈပွၵ်ႈၼႆႉ မၼ်းၸင်ႇလႆႈမီးၵႃႈမီးၶၼ်။ ပေႃးႁဝ်းထၢမ်ၶႂ်ႈမီးတၢင်းႁူႉလွၵ်းလွၵ်းလၢႆလၢႆ တႄႉၵေႃႈ မၼ်းဢမ်ႇမီးဢၵျူဝ်းသင်။ ပေႃးႁဝ်း ဢၼ်ႁဝ်းႁဵတ်းၼၼ်ႉ ႁဝ်းလူဝ်ႇထၢမ်၊ ပေႃးႁဝ်းဢမ်ႇပွင်ႇၸႅင်ႈလႅင်းၸႂ် ႁဝ်းလူဝ်ႇထၢမ်၊ ပေႃးႁဝ်းထၢမ် ႁဝ်းလူဝ်ႇလႆႈထွမ်ႇ၊ ပေႃးႁဝ်းထွမ်ႇယဝ်ႉၼႆ ႁဝ်းလူဝ်ႇလႆႈၵမ် လူဝ်ႇလႆႈဝူၼ်ႉၸွမ်း လႆႈႁဵတ်းၸွမ်း မၼ်းၸင်ႇတေလႆႈဢၵျူဝ်းလႆႈၽွၼ်းမၼ်းတႄႉ။ ယွၼ်ႉမိူဝ်ႈၼၼ်ႉၼႆလႄႈ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ၵပ်းၵၢႆႇလူၺ်ႈလွင်ႈဢၼတ်ႉတ ၶမ်ႈၶိုၼ်းဝၼ်းထူၼ်ႈႁူၵ်း ႁေႃး ဢၼတ်ႉတလၵ်ႉၶၼသုတ်ႈ ၶမ်ႈၶိုၼ်းဝၼ်းထူၼ်ႈၼိုင်ႈ တီႈၵႂႃႇတီႈမႃး လွင်ႈဢတ်ႉတလႄႈ ဢၼတ်ႉတၼၼ်ႉၼႆႉၵေႃႈ ႁဝ်းပေႃးပွင်ႇၸႅင်ႈလႅင်းၸႂ်ၵႂႃႇ။ ၸင်ႇဝႃႈ ထမ်းမီးၼႆႉၵေႃႈ ႁဝ်းပေႃးႁၼ် ႁၼ်တုၵ်ႉၶ ပေႃးဢဝ်လၢႆးႁဵတ်းမၼ်းမႃးတႄႉတႄႉ ထမ်းၸႂ်ၼႆႉၵေႃႈ ႁဝ်းပေႃးႁူႉ ႁူႉဝႃႈ တုၵ်ႉၶတီႈမၼ်းပဵၼ်ယူႇၼႆႉ ပဵၼ်ဢၼတ်ႉတ။ ထမ်းမီးၼႆႉၵေႃႈ ႁဝ်းပေႃးႁၼ် ႁၼ်ၸဵပ်း ၸဵပ်းၼၼ်ႉၼႃႇ ပဵၼ်ထမ်း ပဵၼ်တြႃး။ ထမ်းၸႂ်ၵေႃႈ ႁႂ်ႈပေႃးႁူႉ ႁူႉဝႃႈ ဢၼ်ၸဵပ်းၼႆႉ ပဵၼ်ဢၼတ်ႉတ။ ထမ်းမီး ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီး ႁၼ် ႁၼ်ၸဵပ်း ၵႅၼ်ႇတူင်ႉ တွတ်ႇၼႄး သၢၼ်ႈ သၼ်ႇဝႆ ၶူမ် တႆႇမႆႈ ၵတ်းဢွၼ်ႇ ၶႅင် ၸူႉ တုမ် ၸပ်း ယၢႆ ၸိမ်း ယွတ်ႇ ပဵၼ် လူႉ။ ထမ်းၸႂ်ႁူႉ ႁူႉဢၼ်ၸဵပ်း ၵႅၼ်ႇတူင်ႉ တွတ်ႇၼႄး သၢၼ်ႈ သၼ်ႇဝႆ ၶူမ် တႆႇမႆႈ ၵတ်းဢွၼ်ႇ ၶႅင် ၸူႉ တုမ် ၸပ်း ယၢႆ ၸိမ်း ယွတ်ႇ ပဵၼ် လူႉၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆး ယႃႇပေဝႃႈထိူင်း ဢၼ်ႁၼ်ၵေႃႈလီ ဢၼ်ဝူၼ်ႉၵေႃႈလီ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈယူႇတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ လူင်ၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽေႇၸၵုၸၸဝ်ႈၵွၼ်ႇ။ ဢရိယႃႇၸၵုၸၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼမ်ႉၶိင် ၼႂ်းယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼမ်ႉၶိင် ၼႂ်းယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝႃႇတရႃႇပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပွႆႇၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။